မႂ်ႇသုင်ၶႃႈ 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 မႂ်ႇသုင် မႂ်ႇသုင်ၶႃႈ မႂ်ႇသုင်ၶႃႈ။ ထၢမ်တႆးသဵင်ၵမ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ထၢမ်သဵင်ၵွၼ်ႇ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႃးယဝ်ႉ မႃးယဝ်ႉ မႃးယဝ်ႉၶႃႈ မႃးယဝ်ႉၶႃႈ။ မႂ်ႇသုင် မႂ်ႇသုင်ၶႃႈ မႂ်ႇသုင်ၶႃႈ။ လႆႈယိၼ်းၼေႃႈၶႃႈ သဵင်လႆႈယိၼ်းၼေႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် လႄႈ တႆးၵေႃႉႁၵ်ႉ ၵူႈၵေႃႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢၼ်ပေႃႈသြႃႇမႃးထၢႆႇထွတ်ႈသူတ်ႉၸဝ်ႈ မႃးႁွတ်ႈႁွင်ႈယဝ်ႉဝႃႈ။ ပေႃးမိူဝ်ႈၽုၵ်ႈၵေႃႈ ထူဝ်းမႃးမႂ်ႇၼေႃႈ။ ပေႃႈသြႃႇတေပေႃး 10 မူင်း မိူဝ်ႈလဵဝ် 9 မူင်းဢႃႈ ပေႃး 10 မူင်းၵေႃႈပေႃး တွင်ႈပႆၼွၼ်းၼႃႇ 10 မူင်း။ မႂ်ႇသုင်ၶႃႈ မိူဝ်ႈၼႆႉၼႆႉ ဢဝ်ၶွင်လီမႃးပၼ် ဢဝ်ၶွင်လီမႃးပၼ်။ မိူဝ်ႈလဵဝ် ၵၢၼ်ၶၢႆ တၢင်းၶၢႆ ၼႂ်းၽူင်း ပဵၼ်သဵၼ်ႈတၢင်း ပုၼ်ႈတႃႇယူႇလွတ်ႈ ၵူၼ်းႁဝ်း လူဝ်ႇလႆႈၽိုၵ်းၶၢႆ ၶၢႆတၢင်းၶၢႆၼႂ်းၽူင်းၼႆႉ ၶၢႆၶူဝ်းၶၢႆလဵင်း ၶၢႆတၢင်းၵိၼ်တၢင်းယမ်ႉ ၶၢႆဢီႇယုၵ်ႉဢီႇယႃ ၶၢႆ ဢမဵဝ်းမဵဝ်း တီႈႁဝ်းမီးတၢင်းၶၢႆ လူဝ်ႇလႆႈဢဝ်မႃးၶၢႆၼႂ်းၽူင်း။ မိူဝ်ႈၼႆႉ မိူဝ်ႈၵႆႈၼႆႉ မီးပီႈၼွင်ႉၼႂ်းမိူင်းတႆး သိုပ်ႇၽူင်းမႃး၊ မိူဝ်ႈၵႆႈသိုပ်ႇမႃးၵမ်းဢႃႈ ၵူၺ်းၼႃႇ ဢမ်ႇပႆႇလၢတ်ႈလၢတ်ႈယဝ်ႉ ငိုၼ်းၽူင်းမူတ်းၵႂႃႇ။ မိူဝ်ႈၵႆႈသိုပ်ႇမႃးထႅင်ႈၵေႃႈ ဢမ်ႇတၼ်းလႆႈလၢတ်ႈတေႃႇၵၼ် ပေႃးဝႃႈ ပေႃႈသြႃႇမႃးထၢႆႇထွတ်ႈသူတ်ႉ တီႈႁွင်ႈၽြႃးယဝ်ႉ။ မီးတီႈမိူင်းတႆး ၶဝ်ယွၼ်းမႃး ပုၼ်ႈတႃႇတေၶၢႆၶူဝ်းၶၢႆၶွင် ၼႂ်းဢွၼ်ႊလၢႆႊ ဢမ်ႇၼၼ်ၵေႃႈ ၵႂၢမ်းတႆးဝႃႈ ၸႂ်ႉၽူင်းသေလႄႈ ၵႃႉၶၢႆ ၶၢႆၶူဝ်းၼႂ်းၽူင်းၼႆႉ လူဝ်ႇလႆႈၸႂ်ႉမၢႆၽူင်းၸိူင်ႉႁိုဝ်ၶႃႈ ပေႃႈသြႃႇ ၸွႆႈလၢတ်ႈပၼ်ဢိတ်းၼိုင်ႈ တေၵႂႃႇသိုဝ်ႉမႃးၸႂ်ႉၼႆၶႃႈဝႃႈ။ ၼႆႉ ပီႈၼွင်ႉၼႂ်းမိူင်းတႆးၶဝ်ယွၼ်းမႃး ဝႃႈၶဝ်ၶႂ်ႈလႆႈမၢႆၽူင်း တွၼ်ႈတႃႇသိုဝ်ႉၶၢႆ ၵႃႉၶၢႆ ပိူၼ်ႈႁွင်ႉဝႃႈ ၶၢႆၶွင်ဢွၼ်ႊလၢႆႊ ၼႃႇ ၶၢႆၶွင်ၼႂ်းၽူင်း ၸႂ်ႉၽူင်းသေလႄႈ ၵႃႉၶၢႆ ၼႃႇ လွင်ႈၵႃႉလွင်ႈၶၢႆ ၵုၼ်ႇၵႃႉတၢင်းၶၢႆ ၶၢႆၶူဝ်း ၶၢႆလဵင်း ၶၢႆတၢင်းၵိၼ်တၢင်းယမ်ႉ ၶၢႆဢီႇယႃ ၵႃႈၼင်ႇႁဝ်းမီးတၢင်းၶၢႆၼၼ်ႉ ဢဝ်မႃးလၢတ်ႈၼႂ်းၽူင်း ႁႂ်ႈပိူၼ်ႈလႆႈသူၼ်ၸႂ် ႁႂ်ႈပိူၼ်ႈလႆႈႁူႉၸၵ်း လၢတ်ႈၼႄၽွၼ်းလီမၼ်း ၸႂ်ႉၸိူင်ႉႁိုဝ် ၸႂ်ႉလႆႈၸိူင်ႉႁိုဝ် လီၸိူင်ႉႁိုဝ် ၽွၼ်းလီမီးၸိူင်ႉႁိုဝ်လၢႆလၢႆ ႁႂ်ႈလႆႈမေႃဢုပ်ႇမေႃလၢတ်ႈ။ ပိူၼ်ႈဝႃႈ ၼမ်ႉလၢႆး ၶေႃႈၵႂၢမ်းၼႆႉၼႃႇ ၼမ်ႉလၢႆး သူပ်းၼႆႉပဵၼ်ၼမ်ႉလၢႆးၼႃႇ သူပ်းၼႆႉပဵၼ်ၼမ်ႉလၢႆး ႁၢႆႉလိူဝ်ၽၢႆး 500 ၼႆဝႃႈၼႃႇ ႁၢႆႉလိူဝ်ၽၢႆး 500။ ပေႃးမေႃလၢတ်ႈ ပဵၼ်သထေး ပေႃးဢမ်ႇမေႃလၢတ်ႈၵေႃႈ ဢမ်ႇၶႅမ်ႉၼႃႇ ၸၢင်ႈပဵၼ်ၽေး။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈဢၼ်ပိူၼ်ႈသွၼ်ဝႆႉ ၵႂၢမ်းမိူဝ်ႈမိုၼ်ႇသိုၼ်းၵွၼ်ႇ ပိူၼ်ႈဝႃႈ မေႃလၢတ်ႈ ပဵၼ်သထေးၼႆၼႃႇ။ ႁဝ်းၶႃႈလူဝ်ႇလႆႈမေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈ မေႃသပ်းလႅင်းၼႄပိူၼ်ႈ ပဵၼ်လွင်ႈပဵၼ်လွင်ႈ မေႃတၢင်ႇလၢတ်ႈၼႄပိူၼ်ႈ ပဵၼ်မဵဝ်းပဵၼ်မဵဝ်း ၸႂ်ယဵၼ်ယဵၼ် ႁႂ်ႈလႆႈမီးသတိ ႁႂ်ႈလႆႈမီးသမႃႇထိ ႁႂ်ႈလႆႈမီးၺၢၼ်ႇပိင်ႇၺႃႇ ပုၼ်ႈတႃႇယူႇလွတ်ႈ ဢဝ်ၽူင်းသေလႄႈ ၵႃႉၶၢႆ ႁႂ်ႈပဵၼ်တၢင်းယူႇလွတ်ႈၵေႃႈလႆႈ ႁႂ်ႈပဵၼ်တၢင်းမၢၵ်ႈမီးၵေႃႈလႆႈ ၸႂ်ႉၽူင်း ႁႂ်ႈလႆႈပဵၼ်ၽွၼ်းလီ ႁႂ်ႈလႆႈၵိူတ်ႇၽွၼ်းလီၶိုၼ်ႈမႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်မီးပီႈၼွင်ႉတီႈမိူင်းတႆး ယွၼ်းမႃး လုင်းသြႃႇဢဝ်မႃးပၼ် မီးယူႇသီႇတူဝ်ၼႃႇ မီးသီႇတူဝ်ၼႃႇ လုင်းသြႃႇတေတႅမ်ႈပၼ်မိူဝ်ႈလဵဝ်ၼႆႉၼႃႇ လုင်းသြႃႇတေတႅမ်ႈၵႂႃႇ ပႂ်ႉတူၺ်းဢဝ်ၵႃႈတီႈၼႃႈၸေႃးသူၸဝ်ႈၼၼ်ႉၼႃႇ ပႂ်ႉတူၺ်းတီႈၽူင်းသူၸဝ်ႈၼၼ်ႉ ပေႃးဝႃႈ ၽႂ်ၵျိူၵ်ႈ ႁႂ်ႈလိူၵ်ႈသိုဝ်ႉၸိူင်ႉၼႆ ၸႂ်ႉပဵၼ်မၢႆၸၢၵ်ႈလၢတ်ႈသူၸဝ်ႈ။ မၢႆၸၢၵ်ႈလၢတ်ႈၼႆႉ ပုၼ်ႈတႃႇၵႃႉၶၢႆမဵဝ်းၼိုင်ႈ၊ ပုၼ်ႈတႃႇလၢတ်ႈတေႃႇၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈမဵဝ်းၼိုင်ႈ၊ ပုၼ်ႈတႃႇမီးဢမ်ႇၼၢတ်ႈၵုမ်းၵူၼ်းလႆႈမဵဝ်းၼိုင်ႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းၼိုင်ႈၵေႃႉ ၸႂ်ႉလႆႈႁူၵ်းမၢႆလဵၵ်ႈ ႁူၵ်းမၢႆလဵၵ်ႈ၊ ၵူၼ်းၼိုင်ႈၵေႃႉၼႆႉ ၸႂ်ႉလႆႈႁူၵ်းဢၼ်။ ၵွပ်ႈပိူဝ်ႈဝႃႈ မၢင်ဢၼ်ၵေႃႈ ပဵၼ်လွင်ႈၼႂ်းၼႃႈႁိူၼ်းႁဝ်း ႁဝ်းဢမ်ႇၶႂ်ႈပၼ်ၽႂ်ႁူႉ ႁဝ်းၵေႃႈၸႂ်ႉမၢႆၽူင်းဢၼ်ပဵၼ်မဵတ်ႉတႃႇလီ လၢတ်ႈတေႃႇၵူၼ်းၼႂ်းႁိူၼ်းၼႂ်းယေး။ မၢႆၽူင်းထႅင်ႈဢၼ်သမ်ႉ လူဝ်ႇလႆႈမီးဢမ်ႇၼၢတ်ႈ လူဝ်ႇလႆႈမီးပႃႇရမီႇ ပုၼ်ႈတႃႇဢုပ်ႇၵူၼ်းလႆႈ ၼၼ်ႉသမ်ႉလူဝ်ႇၸႂ်ႉၼႂ်းၼႃႈၵၢၼ်တၢင်းငၢၼ်း။ မၢႆၽူင်းထႅင်ႈဢၼ်သမ်ႉ လူဝ်ႇလၢတ်ႈလွင်ႈၵႃႉလွင်ႈၶၢႆ။ မၢႆၽူင်းထႅင်ႈဢၼ်သမ်ႉ ဢမ်ႇပၼ်ၽႂ်ႁူႉသေၵေႃႉ ဢဝ်ပဵၼ်ရႁတ်ႉ ဝၢႆႇၾၢႆႇ ဢမ်ႇၼၼ်ၵေႃႈ ပဵၼ်ရႁတ်ႉ ၸႂ်ႉ ဢိၼ်ႇထႃႇၼႅတ်ႉ။ ဢၼ်ၼႆႉၼႆႉ ၵူၼ်းၼိုင်ႈၵေႃႉ ၸႂ်ႉလႆႈႁူၵ်းဢၼ်၊ ဢထိပ်ႉပႄႇမၼ်း ယႃႇႁႂ်ႈမိူၼ်ၵၼ်သေဢၼ်။ ပေႃးၸိူင်ႉၼၼ် ၸင်ႇၵွႆႈတဵမ်ထူၼ်ႈလႆႈ တၢင်းလူဝ်ႇၵူၼ်းႁဝ်း။ ပေႃးႁဝ်းၸႂ်ႉမၢႆၽူင်း 939 639 539 ႁဝ်းႁဵတ်းသင်ၵေႃႈ ပေႉပိူၼ်ႈ။ ၵူၺ်းၵႃႈ မၢႆၽူင်းၸိူဝ်းၼႆႉ ဢဝ်လၢတ်ႈတေႃႇၽႂ် ဢမ်ႇလီသေၵေႃႉ၊ ဢဝ်လၢတ်ႈတေႃႇၵူၼ်းၼႂ်းႁိူၼ်းၵေႃႈ ၽိတ်းၵၼ်၊ ဢဝ်လၢတ်ႈတေႃႇၵေႃႉႁၵ်ႉၵေႃႈ ၽိတ်းၵၼ်၊ ဢဝ်လၢတ်ႈတေႃႇၸူႉၵေႃႈ ၽိတ်းၵၼ်၊ ဢဝ်ၵပ်းသိုပ်ႇၵၢၼ်ငၢၼ်းၵေႃႈ ထဵင်ၵၼ်ၽိတ်းၵၼ်။ မၼ်းပဵၼ်ရႁတ်ႉ တွၼ်ႈတႃႇၸႂ်ႉၼႂ်းဢိၼ်ႇထႃႇၼႅတ်ႉ ပိူၼ်ႈႁွင်ႉဝႃႈ သိမ်းဢိၼ်ႇထႃႇၼႅတ်ႉ ၸႂ်ႉႁႂ်ႈလႆႈၽွၼ်းလီ ပုၼ်ႈတႃႇပဵၼ်လွင်ႈဢွင်ႇပေႉ ႁႂ်ႈႁဝ်းႁဵတ်းၵၢၼ်သင်ၵေႃႈ ဢွင်ႇပေႉပိူၼ်ႈ။ ဢၼ်ၼႆႉပဵၼ်မၢႆၽူင်းလပ်ႉ ပုၼ်ႈတႃႇၽႂ်တႃႇမၼ်း။ မၢႆၽူင်းလုင်းသြႃႇ ဢၼ်လုင်းသြႃႇၸႂ်ႉ ဢၼ်လၢတ်ႈတေႃႇသူၸဝ်ႈၼႆႉ ဢမ်ႇမီးၽႂ်ႁူႉသေၵေႃႉၼႃႇ၊ ဢမ်ႇမီးၽႂ်ႁူႉ၊ လုင်းသြႃႇၵေႃႈ ဢမ်ႇပၼ်ၽႂ်ႁူႉ။ မၢႆၽူင်းဢၼ်ၼႆႉ မၼ်းပဵၼ် 639 9ၼႃႇ၊ 63995 ၼႃႇ။ မၼ်းၵေႃႈ ပေႃးဝႃႈလုင်းသြႃႇလၢတ်ႈၵႃႈၼႆႉ သူၸဝ်ႈၵေႃႈ ဢမ်ႇၸၢင်ႈထူဝ်းလႆႈ၊ မၼ်းလၢတ်ႈသဵင်ႈၼႆႉၼေႃႈ။ တင်းမူတ်းမီးပဵၼ် 10 တူဝ် ႁဝ်းၵေႃႈဢမ်ႇလၢတ်ႈသဵင်ႈ။ ၵူၺ်းၵႃႈ ႁႂ်ႈပၼ်တၢင်းႁူႉ ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈဢဝ်ၵႂႃႇၸႂ်ႉတိုဝ်း ႁႂ်ႈၵိူတ်ႇၽွၼ်းလီ ၵႃႈပၢၼ်မိူဝ်ႈလဵဝ်ၼႆႉ ႁဝ်းမီးၽူင်း ႁႂ်ႈၵိူတ်ႇၽွၼ်းလီလႄႈ ႁဝ်းဝႃႈ တၢင်းႁၵ်ႉၼႆႉ ႁဝ်းလူဝ်ႇၸႂ်ႉ 624 ၼႃႇ၊ တၢင်းႁၵ်ႉၼႆႉ လူဝ်ႇၸႂ်ႉ 624 426။ ၵႃႉၶၢႆၼႃႇ ပေႃႈသြႃႇတေပၼ်တူဝ်လဵဝ်ၼႆႉ ၵႃႉၶၢႆ တႅမ်ႈဝႆႉၸွမ်းၼႃႇ။ ဢၼ်ၼႆႉပဵၼ်တူဝ်ၼပ်ႉၵႃႉၶၢႆၼႃႇ တႅမ်ႈဝႆႉ။ လႆႈဢၼ်လႂ်ၵေႃႈ ဢဝ်ဢၼ်ၼၼ်ႉၼႃႇ၊ လႆႈဢၼ်လႂ်ၵေႃႈ ဢဝ်ဢၼ်ၼၼ်ႉ။ ၸၢင်ႈထူဝ်းလႆႈ မၼ်းလၢတ်ႈသဵင်ႈၼႆႉၼေႃႈ။ တင်းမူတ်းမီးပဵၼ် 10 တူဝ်ၼႃႇ ႁဝ်းၵေႃႈလၢတ်ႈသဵင်ႈ။ ၵူၺ်းၵႃႈ ႁႂ်ႈပၼ်တၢင်းႁူႉ ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈဢဝ်ၵႂႃႇၸႂ်ႉ။ 291 မႃးၶႃႈ၊ 291 မႃးယဝ်ႉၶႃႈ၊ 291 192 192 924 924 မႃးယဝ်ႉၶႃႈ။ တႅမ်ႈၶိုၼ်ႈမႃး 924 942 ၽွၼ်းလီတူဝ်ၼပ်ႉ ဢၼ်လုင်းသြႃႇတႅမ်ႈႁႂ်ႈသူၸဝ်ႈၼႆႉ ပိူၼ်ႈတူၺ်းၵေႃႈ ဢမ်ႇႁၼ်ထဝ်ႈၼႃႇ။ လုင်းသြႃႇၼႆႉ ဢသၢၵ်ႈ 60 ပၢႆယဝ်ႉ။ ၵမ်ႈၽွင်ႈဝႃႈ ပႆႇလႆႈယူႇ လုင်းသြႃႇၼႃႇ၊ ႁဵတ်းသင်လႄႈ ပဵၼ်ၸိူင်ႉၼႆ။ ၵွပ်ႈပိူဝ်ႈဝႃႈ တူဝ်ၼပ်ႉဢၼ်ၸႂ်ႉၼႆႉ ႁဵတ်းႁႂ်ႈၵူၼ်းၼၼ်ႉထဝ်ႈ။ ပေႃးပဵၼ်ၵူၼ်းယိင်းၸႂ်ႉၵေႃႈ ပေႃးပိူၼ်ႈတူၺ်းၼႆႉ ဢလူၺ်း မီးဢေႃးရႃႇ ပိူၼ်ႈဝႃႈၼၼ်ၼႃႇ။ ပေႃးၵႂၢမ်းတႆးဝႃႈႁိုဝ် ဢလူၺ်း လဝ်ႈၵျႃႉ၊ ဢလူၺ်း ႁၢင်ႈလီၵျႃႉ၊ ဢလူဝ်းလူဝ်းလူဝ်း ဝႆႉၼေႃႈ။ သမ်ႉပေႃးတၼ်းၼၢင်းၽီဢႃႉ။ မိူဝ်ႈလႂ်ၵေႃႈဢမ်ႇႁၼ် မိူဝ်ႈလႂ်ၵေႃႈဢမ်ႇႁၼ်ထဝ်ႈၼႆႉ၊ ၼၢၼ်းထဝ်ႈၼႆႉ မိူဝ်ႈလႂ်ၵေႃႈ လႃႈႁၢင်ႈလီယူႇတႃႇသေႇၼႆႉ။ ၼႆႉ တူဝ်ၼပ်ႉတီႈလုင်းသြႃႇပၼ်သူၸဝ်ႈ မိူဝ်ႈၶမ်ႈၼႆႉ တႅမ်ႈဝႆႉၶႅမ်ႉၶႅမ်ႉ။ ပေႃးတႅမ်ႈဝႆႉၵေႃႈ ၵႂႃႇႁႃသိုဝ်ႉၼႃႇ၊ သိုဝ်ႉယူႇမိူင်းလႂ် သိုဝ်ႉမိူင်းၼၼ်ႉ၊ ယူႇတီႈလႂ် သိုဝ်ႉတီႈၼၼ်ႈၼႃႇ။ ၵမ်းၼႆႉ တေတႅမ်ႈတူဝ်တွၼ်းမႃးထႅင်ႈၼႃႇ၊ တူဝ်တွၼ်းမႃးထႅင်ႈ။ 424 4291 4291 ၵမ်းၼႆႉသမ်ႉ 9246 9246 ၵမ်းၼႆႉသမ်ႉ 94268 9426 9264 94246 46 2 မိူဝ်ႈၼႆႉတႅမ်ႈပၼ်ၼႃႇ ပေႃးဝႃႈလုင်းသြႃႇလၢတ်ႈၼႆ မၢင်ၵမ်းမၼ်းဢမ်ႇႁူႉၶေႃႈမၼ်းလီၼႆဝႃႈ ၶဝ်ယူႇတီႈမိူင်းတႆး ၶဝ်ယူႇတီႈတွင်ႇၵျီးႁေ ၶဝ်တိုၵ်ႉထူဝ်းမႃးဢုပ်ႇလုင်းသြႃႇမိူဝ်ႈၵႆႈၼႆႉ။ ဢၼ်လုင်းသြႃႇလၢတ်ႈၼႆႉ တီႈမိူင်းတႆးၼႆႉ ပိူၼ်ႈထွမ်ႇၼမ်ၼႃႇ ၵူၼ်းထွမ်ႇမီးပဵၼ်ဢၢၼ်ႇမိုၼ်ႇမၼ်းၼႆဝႃႈ မီးသႅၼ်သႅၼ်ပၢႆၼႆဝႃႈ ၵူၼ်းထွမ်ႇမီးသႅၼ်ပၢႆ ပေႃးဝႃႈၶဝ်ထွမ်ႇႁေၵေႃႈ ဢၼ်မိူဝ်ႈလဵဝ်ၼႆႉ ပိူၼ်ႈၵေႃႈလႄႇၵၼ်ၼႃႇ ပိူၼ်ႈလႄႇၵၼ်ၶၢႆတၢင်းၶၢႆ ၸႂ်ႉၼႂ်းၽူင်းႁေၶၢႆ ယဝ်ႉၵေႃႈ ဢၼ်ၼႆႉပိူၼ်ႈလႄႇၵၼ်။ ၵူၺ်းၵႃႈ မၢင်ၵေႃႉၵေႃႈတိုၵ်ႉတေႁဵတ်း မၢင်ၵေႃႉၵေႃႈႁဵတ်းယဝ်ႉ မၢင်ၵေႃႉၵေႃႈလူင်းဢလၢင်းယဝ်ႉ တိုၵ်ႉလူင်းဢလၢင်း။ သမ်ႉယိၼ်းလုင်းသြႃႇဝႃႈ တူဝ်ၼပ်ႉၵႃႉၶၢႆၼႆႉ တူဝ်ၼပ်ႉဢၼ်ၵႃႉၶၢႆၼႆႉ တူဝ်ၼပ်ႉၸိူင်ႉၼႆၸိူင်ႉၼႆ ၼႆ သမ်ႉယိၼ်းၸိူင်ႉၼႆ ၶဝ်ၵေႃႈၼႅတ်ႈထူဝ်းမႃး ၽၢႆႇၵႃႉၶၢႆၼႃႇ။ ၶွပ်ႈၸႂ်ၼႃႇ ၶွပ်ႈၸႂ်တႄႉတႄႉဝႃႈၼႃႇ တီႈသူၸဝ်ႈ လႆႈဢဝ်တၢင်းႁူႉတီႈပေႃႈသြႃႇလၢတ်ႈသေ လႆႈၵႂႃႇၸႂ်ႉတိုဝ်းၼႃႇ။ သူၸဝ်ႈတေပဵၼ်ၵူၼ်းမၢၵ်ႈၵူၼ်းမီး တေပဵၼ်ၵူၼ်းၵႃႉမျၢတ်ႈၶၢႆမၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၶႃႈဢေႃႈ။ ပေႃးဝႃႈ ပေႃးႁဝ်းႁဵတ်းသင်ၵေႃႈ ပေႃးႁဝ်းႁဵတ်းမႅၼ်ႈမဵဝ်းမၼ်းၼႆ ႁဝ်းၶိုၼ်ႈယႂ်ႇၶႃႈၼႃႇ။ ပေႃးႁဵတ်းသင်ၵေႃႈ ပေႃးမၼ်းမႅၼ်ႈမဵဝ်းၼႆ ၶိုၼ်ႈယႂ်ႇ။ မိူင်းထႆးၼႆႉ ပိူၼ်ႈဝႃႈ မေႃသၽေႃႉထၢင်ၼႃႇ ၵႂၢမ်းထႆးၼႃႇ မေႃသၽေႃႉထၢင်။ ပေႃးပဵၼ်မေႃၽၢႆႇၶဵဝ်ႈၼႆၵေႃႈ ပိူၼ်ႈႁွင်ႉဝႃႈ မေႃၽၼ်းၼႃႇ ပိူၼ်ႈႁဵတ်းၶဵဝ်ႈၵူၺ်း တႅင်ႇၶဵဝ်ႈ ထွၼ်ၶဵဝ်ႈမႅင်း သႂ်ႇၶဵဝ်ႈ မႄးၶဵဝ်ႈၼႆႉ ပေႃးပဵၼ်မေႃၶဵဝ်ႈ။ ယဝ်ႉ ပေႃးပဵၼ်မေႃၽၢႆႇႁူ ၽၢႆႇတႃၼႆၵေႃႈ ပိူၼ်ႈႁွင်ႉဝႃႈ မေႃႁူ ၶေႃး ၸမုၵ်ႇၼႃႇ ပိူၼ်ႈဝႃႈ မေႃသၽေႃႉထၢင်။ ပေႃးပဵၼ်ၽၢႆႇၽႃႇတတ်းၵေႃႈ ၽၢႆႇၽႃႇတတ်း၊ ပေႃးပဵၼ်ၽၢႆႇလုပ်ႇ ပိူၼ်ႈႁွင်ႉဝႃႈ မေႃၵတုပ်ႇၼႃႇ။ ၸိူင်ႉၼၼ်ၼႃႇ မၼ်းပဵၼ်မေႃသၽေႃႉထၢင် မၼ်းမႅၼ်ႈတၢင်းမၼ်းၼႃႇ။ ပေႃးဝႃႈတႆးႁဝ်းမေႃႁဵတ်းသဵၼ်ႈတၢင်းၽႂ်သဵၼ်ႈတၢင်းမၼ်းၵေႃႈ တေၶိုၼ်ႈယႂ်ႇမႂ်ႇသုင်ဢႃႈ။ ပေႃႈမႄႈပီႈၼွင်ႉႁဝ်းၶဝ် တိုၼ်ႇတူဝ်ၶိုၼ်ႈမႃး ႁဵတ်းၸိူင်ႉၼႆၵေႃႈ ၶႃႈၵေႃႈၶွပ်ႈၸႂ်တႄႉတႄႉ ယိၼ်းၸူမ်းတႄႉတႄႉ တီႈသူၸဝ်ႈတိုၼ်ႇတူဝ်ၶိုၼ်ႈမႃးႁေလႄႈ ၸႂ်ႉၸွမ်း တူဝ်ၼပ်ႉၼႆႉၼႃႇ တူဝ်ၼပ်ႉၼႆႉ ဢၼ်လုင်းသြႃႇလၢတ်ႈယူႇၵူႈဝၼ်းၵူႈဝၼ်းၼႆႉ ၵွပ်ႈပိူဝ်ႈဝႃႈ လုင်းသြႃႇၼႆႉ လႆႈၵႂႃႇသွၼ်မႃးႁဵၼ်းမႃး ယဝ်ႉၵေႃႈ ပုၼ်ႈတႃႇတေမႃးလၢတ်ႈပၼ် ၽူႈထွမ်ႇငိၼ်းႁဝ်းၶဝ် ၸႂ်ႉတိုဝ်းတူဝ်ၼပ်ႉ ႁႂ်ႈလွတ်ႈၽေးၼႃႇ၊ ၸႂ်ႉတိုဝ်းတူဝ်ၼပ်ႉ ႁႂ်ႈလွတ်ႈၽေး။ ပေႃးႁဝ်းတေလၢတ်ႈ ဢဝ်လိၼ်ႉႁေလႄႈ ႁႃၵိၼ်လဵင်ႉတွင်ႉ ပေႃးၼႆ လူဝ်ႇမီးတူဝ်ၼပ်ႉ ဢၼ်ပၼ်ၽွၼ်းလီ လွင်ႈလၢတ်ႈၵႂၢမ်းၼႃႇ။ တူဝ်ၼပ်ႉၸိူင်ႉႁိုဝ်ၼႆ ဢၼ်ပေႃႈသြႃႇပၼ်မိူဝ်ႈၼႆႉ ၶႅမ်ႉၼႃႇ ၼႃႇ။ ႁႂ်ႈမီး 924 ၼႃႇ၊ 924။ 92 ၼႆႉ ပိူၼ်ႈတူၺ်းၵေႃႈ ၼၢၼ်းထဝ်ႈၼႃႇ ၼၢၼ်းၵႄႇ 92 ၼႆႉၼႃႇ။ ပေႃးပဵၼ် 924 ၼႆႉသမ်ႉ ငိုၼ်း 2 ၼႆႉပဵၼ်ငိုၼ်းၼႃႇ၊ 2 ၼႆႉပဵၼ်ငိုၼ်း၊ 2 ၼႆႉပဵၼ်တူဝ်ငိုၼ်းၵမ်းလဵဝ် တူဝ် 2 ၼႆႉ။ တူဝ် 2 ၵေႃႈတူဝ်ငိုၼ်း၊ တူဝ် 6 ၵေႃႈတူဝ်ငိုၼ်း၊ တူဝ် 8 ၵေႃႈတူဝ်ငိုၼ်းၼႃႇ ပေႃႈမႄႈပီႈၼွင်ႉၶဝ်။ ပေႃးပဵၼ် 924 ဢၼ်ၼႆႉၵေႃႈ လႆႈဝႃႈႁႅင်းငိုၼ်း၊ လႆႈဝႃႈႁႅင်းငိုၼ်းၼႆႉ မႃးႁႅင်းၼႃႇ။ ႁဝ်းႁႃငိုၼ်းၼႆႉ လႆႈငၢႆႈ ဢမ်ႇယၢပ်ႇသင်ၼႆႉၼႃႇ၊ 924 ၼႆႉၼႃႇ။ ၵမ်းၼႆႉသမ်ႉ သင်ဝႃႈပဵၼ် 1924 ၼႃႇ၊ 1924။ ပေႃးပဵၼ် 1924 ၼႆႉသမ်ႉ ပဵၼ်ၵူၼ်းလင် ၵႂႃႇတၢင်းလႂ်ၵေႃႈ ပဵၼ်ၵူၼ်းႁူႉၸၵ်းငၢႆႈ၊ ယူႇတီႈလႂ်ၵေႃႈ ပိူၼ်ႈႁူႉၸၵ်းၼမ်၊ မီးတီႈလႂ်ၵေႃႈ ၵူၼ်းႁူႉၸၵ်းၼမ် ၵူၼ်းႁူႉၸၵ်းငၢႆႈ၊ ပဵၼ်ၵူၼ်းၸိုဝ်ႈသဵင်လင် ၸိုဝ်ႈသဵင်လီ။ ၼၼ်ႉ ပေႃးၶႂ်ႈပဵၼ်ၸိူင်ႉၼၼ် သမ်ႉလူဝ်ႇၸႂ်ႉ 1924 ၼႃႇ။ 19 ၼၼ်ႉ ပဵၼ်ဢၼ်ၸိုဝ်ႈသဵင်လင်မၼ်းၼႃႇ။ 924 ၼၼ်ႉ ပဵၼ်ငိုၼ်းမႃးဝႆး ၵႃႉၶၢႆလႆႈလီ ၵႃႉၶၢႆလႆႈလီ ၶၢႆလီ ၵႃႉၶၢႆလီ လႆႈငိုၼ်းလီ ႁဵတ်းၼႆၶႃႈၼႃႇ။ ၵႃႉၶၢႆလီ လႆႈငိုၼ်းလီ။ ၵမ်းၼႆႉသမ်ႉ ပေႃးပဵၼ် 9246 ၼႆသမ်ႉ 92 ၼၼ်ႉတႄႉ မိူၼ်မိူဝ်ႈၵႆႈၼၼ်ႉၼႃႇ၊ 92 ၼၼ်ႉတႄႉ ၼၢၼ်းထဝ်ႈ ပိူၼ်ႈတူၺ်းႁဝ်းႁၢင်ႈလီလိူဝ်ၵဝ်ႇ 92 ၼႆႉၼႃႇ။ ၵမ်းၼႆႉ 924 ၼႆႉၵေႃႈ ငိုၼ်းမႃးဝႆး ငိုၼ်းႁႅင်း လႆႈငိုၼ်းလီ လႆႈငိုၼ်းငၢႆႈ။ ၵမ်းၼႆႉ ပေႃးပဵၼ် 9246 ပေႃးၼႆ ဢုပ်ႇႁင်းၵေႃႈ ပဵၼ်ငိုၼ်းပဵၼ်ၶမ်းၶႃႈဝႃႈ။ ၵႂႃႇၶၢႆႁင်းၵေႃႈ ပိူၼ်ႈသိုဝ်ႉတႄႉတႄႉ။ ၵွပ်ႈပိူဝ်ႈဝႃႈ 6446 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ၊ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ ပေႃးပဵၼ် 9246 ပေႃးၼႆၼႃႇ သႂ်ႇထႅင်ႈတူဝ်ဝႃႈ 19246 ၼႆၼႃႇ၊ 19246 ပေႃးၼႆ ပေႃးမိူဝ်ႈပိူၼ်ႈပႆႇမႃးႁၼ်တၢင်းၶၢႆၼႆတႄႉ ပိူၼ်ႈၶႂ်ႈသိုဝ်ႉ၊ ပေႃးပိူၼ်ႈပႆႇလႆႈလၢတ်ႈတေႃႇတႄႉ ပိူၼ်ႈပေႃးၶႂ်ႈသိုဝ်ႉၵႃႈႁိုဝ် ပိူၼ်ႈသူၼ်ၸႂ်ႁင်း။ ၵူၺ်းၵႃႈ ပေႃးပိူၼ်ႈၶဝ်ႈမႃးၼႂ်းလၢၼ်ႉမၼ်းယဝ်ႉ ပေႃးလႆႈလၢတ်ႈတေႃႇ လၢတ်ႈၵႂႃႇလၢတ်ႈမႃး ဢုပ်ႇၵႂႃႇဢုပ်ႇမႃး ၵူၼ်းဢၼ်မႃးၸွမ်းၵေႃႈသိုဝ်ႉ၊ ၵူၼ်းဢၼ်လႆႈလၢတ်ႈတေႃႇၵေႃႈသိုဝ်ႉ၊ ၵူၼ်းဢၼ်မႃးယိၼ်းမၼ်းဢုပ်ႇၵေႃႈသိုဝ်ႉ။ ၽႂ်ၵေႃႈၽွမ်ႉၵၼ်သိုဝ်ႉ ၵုၼ်ႇၵႃႉၶူဝ်းၶၢႆဢၼ်မၼ်းၶၢႆ ၵွပ်ႈပိူဝ်ႈမၼ်းမေႃလၢတ်ႈ မေႃဢုပ်ႇမေႃလၢတ်ႈ မေႃၸၼ်ၸႂ်ၵူၼ်းၼႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ လိၼ်ႉပဵၼ်ၶမ်းၼႆဝႃႇၼႃႇ၊ သႃလိၵႃလိၼ်ႉၶမ်းၼႆဝႃႇၼႃႇ၊ သႃလိၵႃလိၼ်ႉၶမ်း။ ဢၼ်ၼႆႉပဵၼ် 19246 ၼႃႇ၊ 246 ၼၼ်ႉၼႃႇ ၼႃႇ၊ 46 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇၶႃႈၼႃႇ။ 46 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ ပေႃးလၢတ်ႈထႅင်ႈၵေႃႈ လီထွမ်ႇၼႃႇ၊ လၢတ်ႈထႅင်ႈၵေႃႈ ၼိုင်ႈထွမ်ႇ ၼိုင်ႈလီထွမ်ႇၶႃႈ 46 ၼႆႉၼႃႇ။ လွင်ႈဢုပ်ႇ လွင်ႈလၢတ်ႈ ယဝ်ႉၵေႃႈ လၵ်းလႅမ် ယဝ်ႉၵေႃႈ လႆႈငိုၼ်းၼႃႇ 46 ၼႆႉၼႃႇ။ ၼၼ်ႉၼႃႇ မိူဝ်ႈၼႆႉ ဢဝ်မႃးပၼ် 19246 ၼႆႉသမ်ႉ ပေႃးပိူၼ်ႈလႆႈလၢတ်ႈတေႃႇ ပိူၼ်ႈသမ်ႉ သိုဝ်ႉၶူဝ်းႁဝ်းထႅင်ႈ သိုဝ်ႉတၢင်းၶၢႆႁဝ်းထႅင်ႈၼႆႉ ၵိူတ်ႇပဵၼ်ၽွၼ်းလီလူင် ပုၼ်ႈတႃႇသူၸဝ်ႈၶႃႈၼႃႇ။ ဢၼ်ၼႆႉ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် သျႄးၼမ်ၼမ်ၼႃႇ၊ သျႄးၼမ်ၼမ် ႁႂ်ႈမိူဝ်းထိုင်မိူင်းတႆး ၸိူင်ႉၶဝ်ဝႃႈၼၼ်ႉၼႃႇ။ မိူဝ်းထိုင်မိူင်းတႆး ၵူၼ်းမိူင်းတႆးဝႃႈ တင်းပေႃႈသြႃႇဝႃႈ ပေႃးဢမ်ႇၸႂ်ႈတႆးၵေႃႉၵၼ်တႄႉ ဢမ်ႇႁၼ်ၵႄႈလုင်းသြႃႇၼႆဝႃႈ။ ပေႃးဢမ်ႇၸႂ်ႈတႆးၵေႃႉလုင်းသြႃႇတႄႉ ပိူၼ်ႈဢမ်ႇႁၼ်၊ ဢၼ်ၸိူဝ်းပဵၼ်တႆးၵေႃႉလုင်းသြႃႇၵႄႈႁၼ်ၼႆဝႃႈ။ ၶဝ်လၢတ်ႈဝႃႈ ဢလူဝ်း ပေႃးပိူၼ်ႈႁူႉၸၵ်းလုင်းသြႃႇၼမ်တႄႉ လီဢိူဝ်ႈၼႆဝႃႈ။ ႁဝ်းၵႂႃႇ မၢင်တီႈၼႆႉ ပိူၼ်ႈႁူႉၸၵ်းၵႄႈၼႆဝႃႈ ပိူၼ်ႈဢမ်ႇႁၼ်ၼႆဝႃႈ။ ပေႃးဢမ်ႇပဵၼ်တႆးၵေႃႉလုင်းသြႃႇတႄႉ ဢမ်ႇႁၼ် ဝႃႈၼၼ်ၼႃႇ။ သူၸဝ်ႈ ၵူၼ်းထွမ်ႇဢၼ်တူဝ်လဵဝ်ၼႆႉၼႃႇ လုင်းသြႃႇယွၼ်းတၢင်းၸွႆႈထႅမ်သူၸဝ်ႈ ယွၼ်းမဵတ်ႉတႃႇၵရုၼႃႇ ယႂ်ႇယႂ်ႇၼမ်ၼမ် သျႄးၵူႈၵေႃႉၶႃႈ သျႄးၵူႈၵေႃႉ။ ပေႃးသူၸဝ်ႈသျႄးၼႆ မၼ်းတႆးၵေႃႉၽႂ်တႆးၵေႃႉမၼ်းၶႃႈၼႃႇ မၼ်းတေတူဝ်းလူင်းၵႂႃႇထႅင်ႈ တူဝ်းတွၼ်းၵႂႃႇထႅင်ႈၼႃႇ တူဝ်းတွၼ်းၵႂႃႇ ၸူးတႆးၵေႃႉသူၸဝ်ႈ တႆးၵေႃႉသူၸဝ်ႈသမ်ႉၶိုၼ်းပဵၼ်တႆးၵေႃႉ တႆးၵေႃႉသမ်ႉၶိုၼ်းသိုပ်ႇတႆးၵေႃႉ ႁႂ်ႈၼႆ မၼ်းတေလႆႈၽွၼ်းလီၼမ်ၶႃႈၼႃႇ။ ပေႃးဝႃႈပီႈၼွင်ႉတႆးႁဝ်းလႆႈႁူႉၼမ်ၼမ်ၼႃႇ ၵေႃႈတေပဵၼ်ၵူၼ်းမၢၵ်ႈၵူၼ်းမီး။ ပေႃးႁဝ်းပဵၼ်ၵူၼ်းမၢၵ်ႈၵူၼ်းမီး ႁဝ်းၵေႃႈၵျေႃႇၸႂ် ဢမ်ႇၸႂ်ႈႁႃႉၼႃႇ။ ဢမ်ႇဝႃႈတႆး ဢမ်ႇဝႃႈၶႄႇ ဢမ်ႇဝႃႈပလွင် ဢမ်ႇဝႃႈပဢူဝ်း ဢမ်ႇဝႃႈၸၢဝ်းၶိူဝ်းလႂ် ႁဝ်းၵေႃႈလူဝ်ႇမီးငိုၼ်းၵူႈၵေႃႉၼႃႇ။ ပေႃးႁဝ်းမီးငိုၼ်းၼႆ မၼ်းၵျေႃႇၼၼ်ႉၼႃႇၼေႃႈ မၼ်းၵျေႃႇၵႂႃႇ လူဝ်ႇၵႂႃႇတၢင်းလႂ်ၵေႃႈ ပေႃးမီးငိုၼ်းလႆႈငၢႆႈၼႃႇ ဢမ်ႇၸႂ်ႈၼႃႇ။ ႁဝ်းတေၵႂႃႇတွင်ႇၵျီးၼႆၵေႃႈ ႁဝ်းလူဝ်ႇၸၢႆႇၵႃႈၵႃးၼႃႇ။ ပေႃးႁဝ်းၼင်ႈၼိူဝ်ၵႃးပိူၼ်ႈၵေႃႈ ႁဝ်းလူဝ်ႇၸၢႆႇၵႃႈၵႃးၵႃႈႁိုဝ်ၼႆ။ ၵမ်းၼႆႉ ပေႃးၵႂႃႇႁွတ်ႈတွင်ႇၵျီးသမ်ႉ လူဝ်ႇၵႂႃႇသိုဝ်ႉ တေသိုဝ်ႉသင်ဢေႃႈၼႆ ၶဝ်ႈၵႂႃႇၼႂ်းၵၢတ်ႇၼႃႇ။ ဢီႈသင်ၵေႃႈလူဝ်ႇသိုဝ်ႉ သိုဝ်ႉ ႁဝ်းၶႃႈဢမ်ႇလူဝ်ႇငိုၼ်းၸၢႆႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈလူဝ်ႇမီးငိုၼ်းၼႃႇ လူဝ်ႇမီးငိုၼ်း။ ႁဝ်းၶႃႈလူဝ်ႇမေႃၵႃႉမေႃၶၢႆ။ တၢင်းၶၢႆႁဝ်းၵေႃႈ ၶၢႆၼႂ်းၾူၼ်းၼႆႉ မိူဝ်ႈလဵဝ်ၼႆႉၼႃႇ။ မိူၼ်ပေႃႈသြႃႇၶၢႆတေႃႈလဵဝ်ၼႆႉ ပေႃႈသြႃႇၶၢႆဢီႈယႃတႆးၼႃႇ၊ ဢီႈယႃတႆးၵူႈမဵဝ်းမဵဝ်းဢႃႉ ပေႃႈသြႃႇၶၢႆ။ ယႃႈယႃတႆးၵူႈမဵဝ်း၊ ယႃႈယႃပေႃႈထဝ်ႈသြႃႇသုမိူင်းၵိုင်ႁေ၊ ယႃႈယႃပေႃႈထဝ်ႈၼၼ်ႇတႃႇပၢင်လူင်ႁေ၊ ယႃသြႃႇႁူၺ်ႈၶူမ်ပၢင်လူင်ႁေ၊ ယႃ ဢဝ်မႃးတီႈမိူင်းတႆး ဢဝ်ၵေႃႈမီး ဢဝ်မိူင်းထႆးၵေႃႈမီးၼႃႇ၊ ယႃႈယႃတႆးၼႃႇ။ လုင်းသြႃႇၶၢႆဢီႈယႃတႆးၼႃႇ။ ယဝ်ႉၵေႃႈ လုင်းသြႃႇၶၢႆမၢႆၾူၼ်းဢၼ်လီ၊ ယဝ်ႉၵေႃႈ ၶၢႆပပ်ႉလိၵ်ႈတႆးၼႃႇ။ ၼႆႉပဵၼ်တၢင်းၶၢႆလုင်းသြႃႇ။ ပပ်ႉလိၵ်ႈတႆးၵေႃႈမီးၼမ်ၼႃႇ၊ ပပ်ႉလိၵ်ႈတႆး ယဝ်ႉၵေႃႈ ဢီႈယႃတႆးၼႃႇ၊ ယဝ်ႉၵေႃႈ မၢႆၾူၼ်းဢၼ်လီၼႃႇ။ ၼႆႉ လုင်းသြႃႇၵေႃႈ ပရၵၢတ်ႇၶၢႆၸိူင်ႉၼႆ ၶၢႆၼႂ်းၾူၼ်းမိူၼ်ၵၼ်ၼႃႇ။ ၵမ်းၼႆႉ သူၸဝ်ႈဢၼ်ထွမ်ႇငိၼ်းလုင်းသြႃႇၵေႃႈၼႃႇ ထွမ်ႇငိၼ်းလုင်းသြႃႇၵေႃႈ ၵႂႃႇသိုဝ်ႉမၢႆၾူၼ်းလီလီ ယဝ်ႉၵေႃႈ မႃးၽိုၵ်းၵႃႉၽိုၵ်းၶၢႆၼႃႇ။ ၵူၼ်းႁဝ်းၼႆႉ လူဝ်ႇၽိုၵ်းဢဝ်ဝႆႉ တၢင်းၵႃႉၼႆႉ။ ပေႃးၵွႆႈၽိုၵ်းၵွႆႈၶႅမ်ႉ ၵွႆႈၽိုၵ်းၵွႆႈၶႅမ်ႉၼႃႇ ပေႃးႁိုင်မႃးၼႆႉ ၼိုင်ႈႁိုင်ၼိုင်ႈလႅတ်းဢႃႉၼႃႇ။ ႁဝ်းလူဝ်ႇၽိုၵ်းၵႃႉၽိုၵ်းၶၢႆ။ ၽိုၵ်းၵႃႉၽိုၵ်းၶၢႆ။ တူဝ်ၼပ်ႉဢၼ်လႆႈမိူဝ်ႈၼႆႉ ၶႅမ်ႉၵျႃႉၶႃႈၼႆႉၼႃႇ။ တူဝ်ၼပ်ႉလႆႈမိူဝ်ႈၼႆႉ ၶႅမ်ႉၵျႃႉ ပဵၼ်တူဝ်ၼပ်ႉ ငိုၼ်း လႄႈ ၵႃႉၶၢႆၼေႃႈ။ ၵမ်းၼႆႉ ဢဝ်ပၼ်ထႅင်ႈ ဢၼ်ဝႆးဝႆးႁေတူဝ်ၼႃႇ၊ ဢၼ်ဝႆးဝႆးႁေတူဝ်။ ဢၼ်ၼႆႉၼႆႉ ငိုၼ်းမႃးဝႆးၼႃႇၶႃႈ၊ ငိုၼ်းမႃးဝႆးၼႃႇ။ ဢၼ်ၼႆႉသမ်ႉ ပဵၼ်တူဝ်ၼပ်ႉ 36 ၼႃႇ၊ 36၊ တူဝ်ၼပ်ႉ 36 ၵေႃႈလႆႈ 63 ၵေႃႈလႆႈ။ ဢၼ်ၼႆႉၶႃႈ ငိုၼ်းမႃးဝႆးၼႃႇ။ ဢၼ်မိူဝ်ႈၵႆႈၼၼ်ႉၵေႃႈ ပဵၼ်တူဝ်ငိုၼ်း ပဵၼ်တူဝ်ၵႃႉၶၢႆ။ ၵူၺ်းၵႃႈ ပေႃးပဵၼ် 36 ၼႆသမ်ႉ မၼ်းတတ်းသိၼ်ၸႂ်သိုဝ်ႉၵမ်းလဵဝ်။ ပေႃးဝႃႈ ႁဝ်းၶႃႈၶၢႆဢီႈယႃ ၼိုင်ႈၶူတ်ႇ 100 ၼႆၶႃႈ၊ ႁဝ်းၶႃႈၶၢႆဢီႈယႃ ၼိုင်ႈၶူတ်ႇ 100 ၵမ်းၼႆႉ ဢၼ်ပီႈၼၢင်း ၸွင်ႇတေဢဝ်ၼႆ ဢီႈယႃၼႆႉၼႆ မၼ်းသမ်ႉဝႃႈ ဢဝ် ၼႆႉ တေဢဝ်လၢႆၶူတ်ႇ တေဢဝ်လၢႆၶူတ်ႇ ဢဝ်မႃးတူၺ်းၶူတ်ႇၼႆႉ မၼ်းဝႃႈၸိူင်ႉၼႆ။ ၵမ်းၼႆႉ ႁဝ်းသမ်ႉဝႃႈ ဢလူဝ်း ၶူတ်ႇၵေႃႈ ႁႂ်ႈၵိုင်ႇတၢင်းသူင်ႇမၼ်း ၵႃႈသူင်ႇသဵင်ႈ 50 ဢဝ်ႁႂ်ႈသၢမ်ၶူတ်ႇလႄႈ ၼႆ ႁဝ်းဝႃႈၼႆ။ မၼ်းၵေႃႈဝႃႈ ဢဝ်သူင်ႇမႃးသၢမ်ၶူတ်ႇ သၢမ်ၶူတ်ႇၵေႃႈ 300 ၵႃႈသူင်ႇသမ်ႉ 50 ပဵၼ် 350 ၼၼ်ႉၼႃႇ 36 ၼႆႉ။ 36 ၼႆႉ ပေႃးႁဝ်းလၢတ်ႈထၢင်ႇ ပိူၼ်ႈၽွမ်ႉၽႂ်း ပိူၼ်ႈၽွမ်ႉၽႂ်းၼႃႇ 36 ၼႆႉ 36 63 ၼႆႉ တၢင်းႁၵ်ႉလီ ငိုၼ်းလီ ၼႆဝႃႈ ဢၵျူဝ်း။ ပေႃးႁဝ်းမီးၼႂ်းပိူဝ်းထူဝ်းႁဝ်းၼၼ်ႉ ၼႂ်းမၢႆၾူၼ်းႁဝ်းၼၼ်ႉ ပေႃးႁဝ်းမီး 095 ၼႃႇ 365 ဢမ်ႇၼၼ်ၵေႃႈ 095 636 ၵေႃႈလႆႈ၊ 635 ၵေႃႈလႆႈ၊ 632 ၵေႃႈလႆႈ၊ 636 639 ႁဵတ်းၼႆၵေႃႈလႆႈ။ ဢလူဝ်း မၼ်းမႃးဝႆးၼႃႇ ၼႆၼႃႇ။ ယဝ်ႉၵေႃႈ ထႅင်ႈတီႈသမ်ႉ ၵႂႃႇႁႄႈၵေႃႈ ၵႂႃႇၺႃးတီႈသုတ်းသုတ်းၼၼ်ႉ တီႈဢၼ်သုတ်းသုတ်းၼၼ်ႉသမ်ႉ ၵႂႃႇပဵၼ် 36 ပေႃးၼႆ ဢလူဝ်း ၼႆၵေႃႈ ငိုၼ်းၼႆႉမႃးဝႆးၼႃႇ။ ၼႃႇ ပေႃႈမႄႈပီႈၼွင်ႉၶဝ် ဢၼ်ၼႆႉ ပေႃႈသြႃႇၶဝ် လႆႈၵႂႃႇႁဵၼ်းမႃးႁေ လႆႈမႃးတၢင်ႇလၢတ်ႈၼႄသူၸဝ်ႈၼႆႉ လုင်းသြႃႇၸူမ်းထူၼ်ႈၼႃႇ။ ပေႃးသူၸဝ်ႈၵႂႃႇသိုဝ်ႉလႆႈၸိုင် ပေႃႈသြႃႇလၢတ်ႈတႄႉ ဢလူဝ်းဝႆႉ ဢမ်ႇလႆႈမႆႈၸႂ်ယဝ်ႉၼႃႇ။ ထွမ်ႇလၢႆးၵၢၼ်လုင်းသြႃႇႁေ ၵႂႃႇသိုဝ်ႉလႃႈ ဢမ်ႇလႆႈမႆႈၸႂ်လွင်ႈငိုၼ်းၼႆႉၼႃႇ။ လူဝ်ႇႁႂ်ႈသူၸဝ်ႈၶတ်းၸႂ်ပဵၼ်ၵူၼ်းၵႃႉၼႃႇ။ ႁဝ်းလူဝ်ႇပဵၼ်ၵူၼ်းၵႃႉ။ ပေႃးပဵၼ်ၵူၼ်းၵႃႉၼႆ ႁဝ်းမီးတၢင်းၶၢႆသင်ၵေႃႈ ႁဝ်းၵေႃႈ တႄႇဝႃႈ ၶူဝ်းၶၢႆႁဝ်းၵေႃႈ လူဝ်ႇလႆႈပဵၼ်ၶွင်လီတႄႉတႄႉၼႃႇ၊ လႅၼ်ပိူၼ်ႈတႄႉ ဢမ်ႇလႆႈၼႃႇ။ လူဝ်ႇလႆႈပဵၼ်ၶွင်လီတႄႉတႄႉ။ ႁဝ်းဝႃႈ ႁဝ်းၶၢႆဢီႈယႃလီ ယႃႈလိူတ်ႈ ယႃႈငၢၼ်း ယႃႈၵေႇလႅတ်ႉ ၼႆၼေႃႈ။ ပေႃးၶၢႆ ဢၼ်မၼ်းမီးၼမ်ၼႃႇ တၢင်းၶၢႆၼႆႉၼႃႇ။ မၢင်ၵေႃႉၵေႃႈ ၶၢႆၶဝ်ႈသွႆး ၶဝ်ႈသွႆးလၢႆးၶႃႈ၊ မၢင်ၵေႃႉၵေႃႈ ၶၢႆၽၵ်းၵၢတ်ႇသူမ်ႈ ၽၵ်းၵၢတ်ႇသူမ်ႈယၢၼ်လၢႆးၶႃႈ ႁဵတ်းၼႆၼေႃႈ။ ၵမ်ႈၽွင်ႈ မွၵ်ႈမီးတၢင်းၶၢႆလႄႈ ဢဝ်မႃးၶၢႆၵၼ်ၼႃႇ၊ မၼ်းၵေႃႈၶၢႆလႆႈၵူႈမဵဝ်း။ ၵူၺ်းၵႃႈ တၢင်းၶၢႆႁဝ်းၼၼ်ႉ လူဝ်ႇလႆႈပဵၼ်ၶွင်လီတႄႉတႄႉၼႃႇ တွင်းဝႆႉၼႃႇ၊ လူဝ်ႇလႆႈပဵၼ်ၶွင်လီတႄႉတႄႉ။ ပေႃးတေထၢႆႇထွတ်ႈသူတ်ႇ ဢွၵ်ႇလၢတ်ႈၵႂၢမ်းၼႆႉ ပၵ်းပိူင်ပိူၼ်ႈႁဵတ်းဝႆႉသၢမ်ၶေႃႈ တွင်းဝႆႉၵူႈၵေႃႉၼႃႇ။ ပၵ်းပိူင်မီးသၢမ်ၶေႃႈ။ ပၵ်းပိူင်ၼႆႉ တေလႆႈဝႃႈ ၼိုင်ႈ သပၢႆးတႃ၊ သွင် သပၢႆးၸႂ်၊ သၢမ် မီးပရယူတ်ႇ ၼႆဝႃႈ။ ၼႆႉမီးပၵ်းပိူင်မီးသၢမ်ၶေႃႈ။ သူၸဝ်ႈတွင်းဝႆႉၵူႈၵေႃႉ။ ပေႃးသူၸဝ်ႈပဵၼ်ၵူၼ်းၵႃႉၵူၼ်းၶၢႆၼႆႉ ပေႃးတေဢွၵ်ႇမႃးတီႈၼႃႈၵွင်ႈၼႆႉၼႃႇ ပေႃးတေဢွၵ်ႇမႃးလၢတ်ႈၼႆႉ လူဝ်ႇႁဵတ်းႁၢင်ႈႁဵတ်းၽၢင် ႁႂ်ႈႁၢင်ႈလီ ႁႂ်ႈတူၺ်းၶႅမ်ႉ။ ဢၼ်ၼႆႉပိူၼ်ႈႁွင်ႉဝႃႈ သပၢႆးတႃၼႃႇ။ သပၢႆးတႃၼႆႉ ၶေႃႈထီႉၼိုင်ႈၼႆႉ။ ၵမ်းၼႆႉ သူတေလႆႈႁၢင်ႈႁႅၼ်းဝႆႉ ၶေႃႈၵႂၢမ်းဢၼ်တေလၢတ်ႈၼၼ်ႉ ၸဵၼ်းၸႃးဝႆႉ ၶေႃႈၵႂၢမ်းဢၼ်တေလၢတ်ႈႁေ ၸင်ႇၵွႆႈမႃး တေလႆႈမၢႆဝႆႉ ၸူႉဝႆႉ ၶေႃႈၵႂၢမ်းဢၼ်ႁဝ်းတေလၢတ်ႈၼၼ်ႉ။ ပေႃးႁဝ်းမီးၶေႃႈၵႂၢမ်းလၢတ်ႈယဝ်ႉၼႆ ႁဝ်းၸင်ႇၵွႆႈမႃး။ ဢၼ်ၼႆႉပိူၼ်ႈဝႃႈ သပၢႆးၸႂ်ၼႆဝႃႈ။ ပေႃးလႆႈယိၼ်းယဝ်ႉ သပၢႆးၸႂ်ၼႃႇ ၶေႃႈထီႉသွင်။ ၵမ်းၼႆႉ ၶေႃႈထီႉသၢမ်ၼႆႉ သမ်ၶၼ်သုတ်းဢႃႉ။ ၶေႃႈထီႉသၢမ်ၼႆႉ ဢယေးယႂ်ႇသုတ်းဢႃႉ။ ၶေႃႈထီႉသၢမ်ၼႆႉဝႃႈ မီးပရယူတ်ႇၼေႃႈ။ ၶေႃႈထီႉသၢမ်ၼႆႉ မီးပရယူတ်ႇ။ မီးပရယူတ်ႇၼႆႉ ၵႂၢမ်းတႆးႁဝ်းပွင်ႇဝႃႈ ၽူႈထွမ်ႇငိၼ်း လႆႈႁပ်ႉၽွၼ်းလီ၊ ၵူၼ်းလၢတ်ႈၵေႃႈ လႆႈႁပ်ႉၽွၼ်းလီၼႃႇ။ ၽွၼ်းလီမၼ်း မီးတင်းသူၸဝ်ႈ လႄႈ မီးတင်းႁဝ်းၶႃႈ။ ဢၵျူဝ်းမၼ်း မီးတင်းၽၢႆႇသူ လႄႈ မီးတင်းၽၢႆႇႁဝ်း၊ မီးတင်းၽၢႆႇသူၸဝ်ႈ လႄႈ မီးတင်းၽၢႆႇႁဝ်းၸဝ်ႈၼႃႇ။ ဢၵျူဝ်းမၼ်း မီးတင်းသွင်ၽၢႆႇ။ ၼႆႉပိူၼ်ႈႁွင်ႉဝႃႈ မီးပရယူတ်ႇၼႃႇ၊ မီးပရယူတ်ႇ။ ၼိုင်ႈ သပၢႆးတႃ၊ သွင် သပၢႆးၸႂ်၊ သၢမ် မီးပရယူတ်ႇ။ သၢမ်ၶေႃႈၼႆႉ လူဝ်ႇတွင်းဝႆႉ။ ပေႃးတေၶၢႆၶွင်ၼႂ်းၾူၼ်း တေလႆႈၸၢၵ်ႈသၢမ်ၶေႃႈၼႆႉ တွင်းဝႆႉၼႂ်းၸႂ်တႃႇသေႇ။ ဝူၼ်ႉမိူဝ်ႈလႂ် ႁႂ်ႈၶုၵ်းၸႂ်လႆႈၵႂၢမ်းသၢမ်ၶေႃႈၼႆႉ ယႃႇပေလိုမ်းလႃးလႃး။ တေလႆႈယိုတ်းမၼ်ႈ ထိုဝ်မၼ်ႈ ၸႂ်ႉတႄႉတႄႉ ၵႂၢမ်းသၢမ်ၶေႃႈၼႆႉ ၸင်ႇၵွႆႈဢွၵ်ႇမႃးၼႃႇ၊ ၸင်ႇၵွႆႈဢွၵ်ႇမႃးလၢတ်ႈ။ ႁဝ်းတေလၢတ်ႈလွင်ႈသင်ၼႆ ႁဝ်းလူဝ်ႇမီးၵၢၼ်ႁၢင်ႈႁႅၼ်းဝႆႉ ၶေႃႈမုၼ်းဢၼ်ႁဝ်းတေလၢတ်ႈၼၼ်ႉ ဢၼ်ၼႆႉ ႁၢင်ႈႁႅၼ်းဝႆႉ။ ယဝ်ႉၵေႃႈ တူဝ်ၶိင်းႁဝ်း လွမ်တူၺ်းၼႂ်းမၢၼ်ႇၸမ်ႈႁေ ၸင်ႇၵွႆႈမႃးၼႃႇ။ သပၢႆးတႃ သပၢႆးၸႂ် မီးပရယူတ်ႇ သၢမ်ၶေႃႈၼႆႉ။ ၼႆႉၵေႃႈ လၢႆးၵၢၼ်ဢၼ်ပိူၼ်ႈႁဵတ်း မိူင်းၶိုၼ်ႈယႂ်ႇမႂ်ႇသုင် တီႈမိူင်းလူင် ပိူၼ်ႈႁဵတ်းၸိူင်ႉၼႆ ပိူၼ်ႈသွၼ်ၵၼ်။ ဢၼ်ၼႆႉပဵၼ်ၶေႃႈၵႂၢမ်း တီႈႁဝ်းၶႃႈၵႂႃႇၶိုၼ်ႈႁူင်းႁဵၼ်းႁေလႄႈ သွၼ်ၼႂ်းႁူင်းႁဵၼ်းၼႃႇ။ တႄႇဝႃႈ သူၸဝ်ႈတေလႆႈယိၼ်း တီႈလုင်းသြႃႇလၢတ်ႈပၼ်သူၸဝ်ႈၼႆႉ ၶႃႈႁဝ်းလၢတ်ႈပၼ်သူၸဝ်ႈ သူၸဝ်ႈဢမ်ႇလႆႈသဵင်ႈငိုၼ်း၊ သူၸဝ်ႈၼႆႉ ၵုသူဝ်ႇလီထူၼ်ႈဢႃႉ ၵၢမ်ႇလီထူၼ်ႈဢႃႉ လၢပ်ႈလီထူၼ်ႈဢႃႉၼႃႇ ၸူၵ်ႈလီထူၼ်ႈဢႃႉ လႆႈယိၼ်းလုင်းသြႃႇမိူင်းလီ ဢဝ်ၶေႃႈၵႂၢမ်းၼႂ်းႁူင်းႁဵၼ်းႁေလႄႈ မႃးတၢင်ႇလၢတ်ႈပၼ်သူၸဝ်ႈၼႆႉ ၶႃႈႁဝ်းၵေႃႈၸူမ်း ၸူမ်းတႄႉတႄႉ တီႈလႆႈလၢတ်ႈ။ ၶႃႈႁဝ်းၵေႃႈၶွပ်ႈၸႂ်ၼႃႇ ၶွပ်ႈၸႂ်တီႈမီးသူၸဝ်ႈမႃးပဵၼ်တႆးၵေႃႉၶႃႈ လႄႈထွမ်ႇၶႃႈလၢတ်ႈၼႃႇ။ သူၸဝ်ႈထွမ်ႇဢဝ်ၶေႃႈၵႂၢမ်းၶႃႈလၢတ်ႈႁေၵေႃႈ ၵႂႃႇၸႂ်ႉတိုဝ်း ႁႂ်ႈၸွမ်းပၵ်းပိူင်ဢၼ်ၼႆႉၼႃႇ။ သပၢႆးတႃ သပၢႆးၸႂ် မီးပရယူတ်ႇ သၢမ်ၶေႃႈၼႆႉၼႃႇ။ ၵႂၢမ်းတႆးႁဝ်းဝႃႈႁိုဝ်ၼႃႇ ၵႂၢမ်းတႆးႁဝ်းဝႃႈ ၵိၼ်ၼမ်ႉႁႂ်ႈၵွၼ်ႇ ၵွၼ်ႇတေႃႇၶႃႈ။ ၵွၼ်ႇတေႃႇၶႃႈ။ ၵႂၢမ်းတႆးႁဝ်းတေဝႃႈ ပေႃးၸႂ်လမ်ၼႆႉ ယႃႇပေဢွၵ်ႇမႃးလၢတ်ႈၼၼ်ႉၼႃႇ ၼႃႇ။ ပေႃးၸႂ်လမ် ပေႃးၸႂ်ဢမ်ႇလီၼႆႉ ယႃႇပေမႃးလၢတ်ႈ။ ပေႃးဢမ်ႇပႆႇလႆႈႁဵတ်းႁၢင်ႈၵေႃႈ ယႃႇပေပၼ်ပိူၼ်ႈႁၼ်။ ပေႃးဢမ်ႇမီးၶေႃႈမုၼ်း ပေႃးဢမ်ႇပႆႇလႆႈႁၢင်ႈႁႅၼ်းဝႆႉ မဵဝ်းဢၼ်တေမီးဢၵျူဝ်းၵေႃႈ ယႃႇပေမႃး ၼႃႇ။ သၢမ်မဵဝ်းၼႆႉ ပေႃးပဵၼ်ၵႂၢမ်းတႆးၵေႃႈ ၼႃႇ ပေႃးပဵၼ်ၵႂၢမ်းတႆးၵေႃႈ သၢမ်ၶေႃႈၼႆႉလႄႈ။ ပေႃးဢမ်ႇပႆႇလႆႈ သၢမ်ၶေႃႈၼႆႉ ပႆႇတဵမ်ထူၼ်ႈၼႆႉ ယႃႇပေမႃးလႃးလႃး၊ ယႃႇပေမႃးပၼ်ပိူၼ်ႈႁၼ်ၼႃႈလႃးလႃး။ ႁဵတ်းသင်လႄႈဝႃႈၼၼ်ၼႆ ၵွပ်ႈပိူဝ်ႈဝႃႈ ဢၼ်ႁဝ်းၶႃႈလၢတ်ႈၼႆႉ မၼ်းၵႂႃႇတၢင်းလုမ်ႈၾႃႉၶႃႈၼႆႉ၊ ၵႂႃႇၼႆႉ မၼ်းဢဝ်ၶိုၼ်းဢမ်ႇလႆႈဢႃႉ ၼႃႇ။ မိူဝ်ႈႁဝ်းႁၢင်ႈႁႅၼ်းယဝ်ႉ ႁဝ်းလႆႈထတ်းသၢင်ဝႃႈ မီးၽွၼ်းလီယဝ်ႉၼႆ ၸင်ႇၵွႆႈမႃးလၢတ်ႈ။ တွၼ်ႈတႃႇၶိုၼ်ႈယႂ်ႇမႂ်ႇသုင် ၼႃႇ၊ တွၼ်ႈတႃႇႁႃငိုၼ်းလႆႈငၢႆႈ၊ တွၼ်ႈတႃႇမၢၵ်ႈမီး၊ တွၼ်ႈတႃႇယူႇလွတ်ႈ ၼႃႇ တီႈၶႃႈလၢတ်ႈၼႆႉၼႃႇ။ ပေႃးႁဝ်းဝႃႈ ဢမ်ႇၸၢင်ႈႁဵတ်းၵၢၼ် ဢမ်ႇၸၢင်ႈႁႃငိုၼ်း လႄႈ ပိူၼ်ႈတိုၵ်ႉပဵၼ်ယေႃးၵႃႇၸိူင်ႉၼႆၼႆႉ ႁဝ်းၶႃႈလူဝ်ႇၼင်ႈတီႈႁိူၼ်းႁေလႄႈ ၽိုၵ်း ၸိူင်ႉလုင်းသြႃႇသွၼ်သူၸဝ်ႈၼႆႉ ၽိုၵ်းဢုပ်ႇ ၽိုၵ်းလၢတ်ႈ ၽိုၵ်းဢုပ်ႇ ၽိုၵ်းလၢတ်ႈ ၽိုၵ်းဢုပ်ႇ ၽိုၵ်းလၢတ်ႈ ယဝ်ႉၵေႃႈ ၽိုၵ်းႁႃတၢင်းႁူႉ ၼႃႇ ၽိုၵ်းႁႃတၢင်းႁူႉ ယဝ်ႉၵေႃႈ ၽိုၵ်းၵူႈမဵဝ်း။ ပေႃးႁဝ်းပဵၼ်ယဝ်ႉၼႆ ႁဝ်းၸင်ႇၵွႆႈမႃးလၢတ်ႈပၼ်ပိူၼ်ႈႁၼ်။ မိူဝ်ႈႁဝ်းဢမ်ႇပႆႇပဵၼ် ႁဝ်းၵေႃႈယႃႇပေပၼ်ပိူၼ်ႈႁၼ်ၵႂႃႇ။ ၽိုၵ်းႁင်းၵူၺ်း ၵျၢင်ႉႁင်းၵူၺ်း ၽိုၵ်းႁင်းၵူၺ်း ၼႃႇ။ မီးၵႂၢမ်းၶေႃႈၼိုင်ႈၼႃႇ ယႃႇပေလၢတ်ႈလႃးလႃးၼႃႇ။ ဢၼ်ၼႆႉ ၶူးၶဝ်သွၼ်ၼႃႇ။ မီးၵႂၢမ်းၶေႃႈၼိုင်ႈ ယႃႇပေလၢတ်ႈလႃးလႃး။ ပေႃးပိူၼ်ႈၸႂ်ႉႁဵတ်းသင်ၼႆၼႃႇ ပေႃးပိူၼ်ႈၸႂ်ႉႁဵတ်းသင်ၼႆဝႃႈ ၶႃႈဢမ်ႇမေႃ။ ပေႃးပိူၼ်ႈၸႂ်ႉႁဵတ်းသင်ၼႆဝႃႈ ၶႃႈဢမ်ႇမေႃ ၶႃႈဢမ်ႇပဵၼ်။ ၵႂၢမ်းၶေႃႈၼႆႉၼႆႉ ႁၢမ်ႈလၢတ်ႈၼႃႇ ႁၢမ်ႈလၢတ်ႈ။ ယႃႇပေလၢတ်ႈၼႃႇ ယႃႇပေလၢတ်ႈလႃးလႃး။ ပေႃးဝႃႈ ၶႃႈဢမ်ႇမေႃ ၶႃႈဢမ်ႇမေႃ ၶႃႈဢမ်ႇပဵၼ်ၼႆ ပေႃးလၢတ်ႈၵႂၢမ်းသွင်ၶေႃႈၼႆႉၼႃႇ ၶႃႈဢမ်ႇမေႃၼႆ ၸဝ်ႈၵဝ်ႇယင်းဢမ်ႇပႆႇႁဵတ်းဢႃႈ သမ်ႉပေႃးလၢတ်ႈဝႃႈ ဢမ်ႇမေႃၼႃႇ။ ၸဝ်ႈၵဝ်ႇယင်းဢမ်ႇပႆႇလႆႈႁဵတ်းတူၺ်း သမ်ႉပေႃးဝႃႈ ဢမ်ႇမေႃ ဢမ်ႇမေႃႁႂ်ႈပွၵ်ႈဢဝ်ၸိူင်ႉၼၼ်တႄႉ။ ၵွပ်ႈပိူဝ်ႈ သူပ်းမၼ်းလၢတ်ႈဝႃႈ ဢမ်ႇမေႃ ၵွၵ်းႁူဝ်လႆႈႁပ်ႉၵႂၢမ်းသင်ႇဝႃႈ ဢမ်ႇမေႃၼႃႇ မၼ်းတိုၵ်းပႅတ်ႈၵၼ်ၼၼ်ႉၼႃႇ။ ၼႃႇ ယႃႇပေလၢတ်ႈၼႃႇ ဢမ်ႇမေႃၼႆႉ ယႃႇပေလၢတ်ႈၼႃႇ။ ထႅင်ႈၶေႃႈၵေႃႈဝႃႈ ဢမ်ႇပဵၼ်လႆႈၼႃႇ ဢမ်ႇပဵၼ်လႆႈၼႆႉ ယႃႇပေလၢတ်ႈလႃးလႃးၼႃႇ ဢမ်ႇပဵၼ်လႆႈၼႆႉ ယႃႇပေလၢတ်ႈလႃးလႃး။ တမ်ႉပႆႇႁဵတ်း သမ်ႉဝႃႈ ဢမ်ႇပဵၼ်လႆႈၼႃႇ တမ်ႉပႆႇႁဵတ်း သမ်ႉဝႃႈ ဢမ်ႇပဵၼ်လႆႈ ယႃႇပေလၢတ်ႈလႃးလႃးၼႃႇ ၵႂၢမ်းၶေႃႈၼႆႉၼႃႇ။ ပေႃးလၢတ်ႈဢွၵ်ႇသူပ်းၼႆၼႆႉ ဢွၵ်းဢေႃၼႆႉ မၼ်းလႆႈႁပ်ႉၵႂၢမ်းသင်ႇဝႃႈ ဢမ်ႇပဵၼ်လႆႈၼႆ။ ပေႃးမၼ်းလႆႈႁပ်ႉၵႂၢမ်းသင်ႇဝႃႈ ဢမ်ႇပဵၼ်လႆႈ ဢမ်ႇမေႃၼႆၼႆႉ မၼ်းႁႃယဝ်ႉ။ တၢင်းတႃႇတေပဵၼ်လႆႈ မၼ်းဢမ်ႇၶတ်းၸႂ်ႁႃ၊ တၢင်းတႃႇတေပဵၼ်လႆႈ မၼ်းၵေႃႈဢမ်ႇၶတ်းၸႂ်ႁဵတ်းၼႃႇ။ မၼ်းဢမ်ႇၶတ်းၸႂ်ၼႃႇ။ ပေႃးမၼ်းဢမ်ႇၶတ်းၸႂ် မၼ်းႁိုဝ်ပဵၼ်မႃး၊ ပေႃးမၼ်းဢမ်ႇၶတ်းၸႂ် မၼ်းႁိုဝ်မေႃမႃး၊ ပေႃးမၼ်းဢမ်ႇၶတ်းၸႂ် မၼ်းတေႁိုဝ်မေႃလႆႈလႃႇ။ ၽႂ်ၵေႃႈဢမ်ႇလုၵ်ႉမိူင်းမေႃႁႂ်ႈၵေႃႉမႃးလူးၼႃႇ။ ၵူၼ်းၵိူတ်ႇမႃးၼႆႉ မေႃႁေႃႈၵႃးၼႆႉ ဢမ်ႇမီးႁႂ်ႈၵေႃႉလူးၼႃႇ။ ပေႃးၵိူတ်ႇမႃး ပေႃးသိုဝ်ႉၵႃး ပိူၼ်ႈၸင်ႇၵွႆႈၵႂႃႇၽိုၵ်းႁေႃႈၼႃႇ။ ၵူၼ်းၵိူတ်ႇမႃးလႆႈမေႃၶီႇလႅင် မေႃၶီႇသပိၼ်းၼႆႉ မၼ်းဢမ်ႇမီးၽႂ်။ ပေႃးသိုဝ်ႉသပိၼ်းမႃး ၸင်ႇၵွႆႈၽိုၵ်းၶီႇၼႃႇ။ ၵေႃႉလႂ်ၵိူတ်ႇမႃးလႆႈမေႃလိၵ်ႈၵမ်းလဵဝ် မၼ်းဢမ်ႇမီးၽႂ် မၼ်းဢမ်ႇမီးၽႂ်။ ၵိူတ်ႇမႃးႁေ ၵႂႃႇသွၼ်ၵႂႃႇႁဵၼ်း ၸင်ႇၵွႆႈမေႃၸႃႉ လိၵ်ႈလၢႆးၼႆႉၵေႃႈ လွင်ႈသင်ၵေႃႈယဝ်ႉ ႁဝ်းလူဝ်ႇၶတ်းၸႂ်ႁေၵႂႃႇႁဵၼ်း။ မိူဝ်ႈလႂ်ႁဝ်းၶတ်းၸႂ်ႁဵၼ်း 3 ပီ 6 ပီၼႃႇ ႁဝ်းၶတ်းၸႂ် ၼင်ႇၵႃႈပိူၼ်ႈႁဵတ်း ၼင်ႇၵႃႈပိူၼ်ႈႁဵတ်း ႁဝ်းၵေႃႈၶတ်းၸႂ် ၶၢဝ်းတၢင်း 3 ပီ 6 ပီ ပေႃးၼႆ ဢီႈသင်ၵေႃႈမေႃလႆႈယူႇၶႃႈၼႃႇ၊ ဢီႈသင်ၵေႃႈပဵၼ်လႆႈယူႇၶႃႈ။ ၵူၼ်းႁဝ်းၶႃႈၼႆႉ ပိူၼ်ႈဝႃႈ ဢၼ်မျၢတ်ႈလိူဝ်ပိူၼ်ႈၼႆႉ ပဵၼ်ၵူၼ်းႁဝ်းၼႃႇ။ သူၸဝ်ႈတွင်းဝႆႉၵႂၢမ်းၶေႃႈၼႆႉလႄႈ၊ မျၢတ်ႈလိူဝ်ပိူၼ်ႈၼႆႉ ပဵၼ်ၵူၼ်းႁဝ်းၼႆႉ၊ ၵူၼ်းႁဝ်းၼႆႉ မျၢတ်ႈလိူဝ်ပိူၼ်ႈ။ ပေႃးပိူၼ်ႈထၢမ်ဝႃႈ ၶုၼ်ၽီၶုၼ်သၢင်ၼႆႉ မျၢတ်ႈၼႃႇႁႃႉၼႆ တူဝ်ႁဝ်းၼႆႉလႄႈ မျၢတ်ႈလိူဝ်ပိူၼ်ႈ။ ၵွပ်ႈပိူဝ်ႈႁဝ်းၼႆႉ မျၢတ်ႈလိူဝ်လူၼ်ႉပူၼ်ႉ ၸင်ႇၵွႆႈၵိူတ်ႇပဵၼ်ၵူၼ်းၼႃႇ။ ႁဝ်းၼႆႉလႄႈ တူဝ်ႁဝ်းၼႆႉလႄႈ မျၢတ်ႈလိူဝ်ပိူၼ်ႈ။ ႁဵတ်းလႆႈၵူႈမဵဝ်း ပေႃးဢမ်ႇပႆႇတၢႆ ႁဵတ်းလႆႈၵူႈမဵဝ်း။ ၵူၺ်းၵႃႈ ႁဝ်းတေႁဵတ်းႁိုဝ် ႁဝ်းတေဢမ်ႇႁဵတ်း မၼ်းယူႇတီႈတူဝ်ႁဝ်း ၸႂ်ႁဝ်းၵူၺ်း။ ပေႃးထၢမ်ဝႃႈ ၸွင်ႇႁဵတ်းလႆႈႁႃႉၼႆ ႁဵတ်းလႆႈၵူႈမဵဝ်း။ လွင်ႈၼၼ်ႉၼၼ်ႉ ႁဝ်းၸဝ်ႈတေႁဵတ်းႁႃႉ ဢမ်ႇႁဵတ်း ၵႃႈၼၼ်ႉၵူၺ်း။ ပေႃးထၢမ်ဝႃႈ ၸွင်ႇႁဵတ်းလႆႈ ႁဵတ်းလႆႈဢိူဝ်ႈ ႁဵတ်းလႆႈၵူႈမဵဝ်း။ ၵႂၢမ်းမၢၼ်ႈသွၼ်ၵၼ်ဝႃႈႁိုဝ် ၵႂၢမ်းမၢၼ်ႈၼႆႉ မၢၼ်ႈတေႃႇမၢၼ်ႈသွၼ်ၵၼ်ဝႃႈ ပႃႇမသူဝ်ႇၵျူဝ်းၸႃး ၽယႃးတွင်ႇၽိတ်းၼႆတႄႉ ၼႆ။ တွင်ႈယၢမ်ႈယိၼ်းၵႂၢမ်းမၢၼ်ႈၼႆႉ လၢတ်ႈၵႂၢမ်းမၢၼ်ႈၼႆႉၶွင် ပႃႇမသူဝ်ႇၵျူဝ်းၸႃး ၽယႃးတွင်ႇၽိတ်းၼႆတႄႉ မၢၼ်ႈဝႃႈၵၼ်။ ၵႂၢမ်းမၢၼ်ႈၶဝ်သွၼ်ၵၼ် မၢၼ်ႈၼႆႉ ၶဝ်သွၼ်ၵၼ်ၼႆႉ သွၼ်ႁႂ်ႈလၵ်းလႅမ် သွၼ်ႁႂ်ႈၶိုၼ်ႈယႂ်ႇ သွၼ်ႁႂ်ႈၵႅၼ်ႇၶႅင်ၼႃႇ ၶဝ်သွၼ်ၵၼ်။ မိူဝ်ႈႁဝ်းၵေႃႉလဵၵ်ႉၼႆႉ ႁဝ်းလႆႈယူႇၵျွင်းမၢၼ်ႈၼႃႇၼေႃႈ မေႃၵႂၢမ်းမၢၼ်ႈၼမ် ပွၵ်ႉႁဝ်းၼႆႉသမ်ႉ မၢၼ်ႈၼမ် တွင်ႇလိူဝ်းၼမ် ၶႄႇၼမ် ပဢူဝ်းၼမ် ႁႃႉလူး မေႃၵူႈမဵဝ်းဢႃႉ ၵႂၢမ်းၸိူဝ်းၼႆႉ မိူဝ်ႈၵေႃႉလဵၵ်ႉၼႆႉ ၼႃႇ။ ဢမ်ႇလၢတ်ႈၼႃႇ လၢတ်ႈတီႈၼမ်ၵႂႃႇတိၵ်း။ ႁဝ်းလူဝ်ႇၶတ်းၸႂ်ၵျူဝ်းၸႃးတူဝ်ႁဝ်းၼႆႉၼႃႇ ႁႃတၢင်းႁူႉ ႁႃတၢင်းႁူႉ ပိူၼ်ႈႁွင်ႉဝႃႈ ပူၵ်းပွင်တူဝ်ၵဝ်ႇၼႃႇ ပူၵ်းပွင်ၼမ်ႉၵတ်ႉတူဝ်ၵဝ်ႇၼေႃႈ။ ပေႃးႁဝ်းပူၵ်းပွင်တူဝ်ၵဝ်ႇၼႆႉ မိူဝ်ႈလဵဝ်ၼႆႉ ႁဝ်းဢမ်ႇပႆႇၵျႃႉ၊ ပေႃးမိူဝ်းၼႃႈမႃး ႁဝ်းတေၵျႃႉၼႃႇ။ မိူဝ်ႈလဵဝ်ၼႆႉ ႁဝ်းၵျႃႉယဝ်ႉ၊ ပေႃးမိူဝ်းၼႃႈမႃး တေၵျႃႉလိူဝ်ၼႆႉၼႃႇ။ မိူဝ်ႈလဵဝ်ၼႆႉ ႁဝ်းမေႃဝႆႉၵႃႈၼႆႉ ပေႃးထႅင်ႈ 3 ပီ ထႅင်ႈ 6 ပီ ႁဝ်းတေမေႃၼမ်လိူဝ်ၼႆႉၼႃႇ။ ႁဝ်းလူဝ်ႇဝၢင်းၽႅၼ်ဝႆႉ ၸၢတ်ႈပၢၼ်ႁဝ်းၼႆႉ ႁဝ်းလူဝ်ႇပူၵ်းပွင်ဝႃႈ ပီၼႆႉ မီးၵႃႈၼႆႉၼိုင်ႈ၊ ပီၼႆႉ ႁူႉၵႃႈၼႆႉၼိုင်ႈ၊ ပီၼႆႉ မေႃၵႃႈၼႆႉၼိုင်ႈ၊ ထႅင်ႈ 5 ပီ တေလႆႈမေႃၼမ်လိူဝ်ၼႆႉ၊ တေလႆႈႁူႉၼမ်လိူဝ်ၼႆႉ၊ တေလႆႈမီးၼမ်လိူဝ်ၼႆႉ။ ႁဝ်းလူဝ်ႇဝၢင်းၽႅၼ် ပူၵ်းပွင်ၽဝႁဝ်း ႁႂ်ႈမီးတၢင်းမုင်ႈမွင်း ယိူင်းမၢႆ တႃႇၶိုၼ်ႈယႂ်ႇမႂ်ႇသုင်တႃႇသေႇၼႃႇ။ ႁဝ်းလူဝ်ႇၶတ်းၸႂ်တႃႇသေႇ ပုၼ်ႈတႃႇပူၵ်းပွင်တူဝ်ၵဝ်ႇၼႆႉၼႃႇ။ ၵႂၢမ်းထႆးၼႆႉ ပိူၼ်ႈဝႃႈ ၽတ်ႉထၼႃႇၼႆႉ ၽတ်ႉထၼႃႇၼႆႉ ၵႂၢမ်းထႆးၼႆႉ ပူၵ်းပွင်တူဝ်ၵဝ်ႇၼႃႇ။ ၵူၼ်းၸၢႆးၵေႃႉၼိုင်ႈဢႃႈ မၼ်းဢဝ်မေးၼႆႉ ပိူၼ်ႈပႅတ်ႈမၼ်းတိၵ်းတိၵ်းဢႃႈ။ ၵမ်းၼႆႉ မေးသမ်ႉမႃးတူၺ်းပေႇတၢင်ႇတီႈပေႃႈသြႃႇ၊ ပေႃႈသြႃႇထၢမ်ဝႃႈ ႁေး ၵူၼ်းၵေႃႉၼႆႉၼႆႉ ႁၢင်ႈၵေႃႈႁၢင်ႈလီ၊ ၼႃႈၵၢၼ်ၵေႃႈမီး၊ ႁိူၼ်းယေးၵေႃႈမီး၊ ပေႃႈမႄႈၵေႃႈမီး၊ ႁဵတ်းသင်မေးမၼ်းဢဝ်ၵေႃႉလႂ်ၵေႃႈပႅတ်ႈဢႃႈ။ ၵမ်းၼႆႉ မေးဢၼ်တီႈၶဝ်ပႅတ်ႈၵၼ်ၼၼ်ႉ လၢတ်ႈဝႃႈ ပေႃႈလုင်းသြႃႇ ၵူၼ်းၼႆႉ ၵႃႈၶႂ်ႈမေႃပိင်ႇၺႃႇ ၵႃႈၶႂ်ႈမီးငိုၼ်း ၵႃႈၶႂ်ႈမေႃပိင်ႇၺႃႇ လၢႆတၼ်းလၢႆၸၼ်ႉၵေႃႈယဝ်ႉ ၸၼ်ႉ 10 ဢွင်ႇၵေႃႈယဝ်ႉ ၼႆဝႃႈ။ ပေႃးဢမ်ႇမီးၵၢၼ်ၽတ်ႉထၼႃႇၼႆႉ ၽႂ်ၵေႃႈဢမ်ႇဢဝ်ဢၼႃႇၶူတ်ႉၵႂႃႇၽၢၵ်ႇဝႆႉတီႈမၼ်းလူး ၼႆဝႃႈၼႃႇ။ ပေႃးပဵၼ်ၵႂၢမ်းတႆးၵေႃႈဝႃႈ ၵူၼ်းၵႃႈၶႂ်ႈဢွင်ႇလိၵ်ႈၼမ်ဢႃႈၼႃႇ၊ ၵူၼ်းၵႃႈၶႂ်ႈမေႃဢွင်ႇလိၵ်ႈၼမ်ဢႃႈ၊ ပေႃးမၼ်းဢမ်ႇမီးၵၢၼ်ပူၵ်းပွင် ၽဝမၼ်း ပေႃးမၼ်းႁႃတၢင်းၶိုၼ်ႈယႂ်ႇမႂ်ႇသုင်ထႅင်ႈ ပေႃးၼႆ ၽႂ်ၵေႃႈဢမ်ႇၵႂႃႇၸႂ်ယႂ်ႇမၼ်းႁေလႄႈ တေၸႂ်ႉဢသၢၵ်ႈၽၢၵ်ႇယူႇၸွမ်းမၼ်းဝႆႉလူး ၼႆဝႃႈ။ ပေႃးၵႂၢမ်းတႆးၵေႃႈ တႃႇတေဢဝ်ဢသၢၵ်ႈၽၢၵ်ႇဝႆႉၵိုၵ်းမၼ်းၼႆႉ တိုၼ်းဢမ်ႇမီးၽႂ် ၼႆဝႃႈ။ မေးဝႃႈ မေးပႅတ်ႈၼၼ်ႉဝႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁူႉတူဝ်ၵူႈၵေႃႉလႃႈ ၵူၼ်းႁဝ်းၼႆႉ။ ပေႃးဝႃႈဢွင်ႇလိၵ်ႈမႃး 10 တၢၼ်းယဝ်ႉၵေႃႈ မေႃၼမ်ၼႃႇၼႆၼႆႉ ဢမ်ႇၸႂ်ႈ ၽိတ်းယဝ်ႉ။ ဢၼ်ၼႆႉ ပေႃးဝႃႈၸိူင်ႉၼၼ်ၼႆ ၽိတ်းယႂ်ႇၽိတ်းလူင်ဢႃႈၼႃႇ။ ၵဝ်ၶႃႈဢွင်ႇထမ်ႇမၸရိယယဝ်ႉ ဢွင်ႇဢၵျီးမယဝ်ႉ ယႂ်ႇၼႃႇ ပိင်ႇၺႃႇၼႆႉၼႆႉ လၢတ်ႈၸိူင်ႉၼႆၵေႃႈ ၽိတ်းယဝ်ႉ ၽိတ်းယႂ်ႇၽိတ်းလူင်ဢႃႈ။ ၵွပ်ႈပိူဝ်ႈဝႃႈ ပပ်ႉလိၵ်ႈမိူဝ်ႈၵွၼ်ႇ ဢၼ်ပူၼ်ႉမႃး 10 ပီ 20 ပီၼၼ်ႉ ပိူၼ်ႈတႅမ်ႈဝႆႉ ၵူၼ်းမိူဝ်ႈၵွၼ်ႇ ပဵၼ်ၼမ်ႉၵတ်ႉမဵဝ်းၼိုင်ႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈသမ်ႉတႅမ်ႈထႅင်ႈမဵဝ်းၼိုင်ႈ၊ ၵၢပ်ႈပၢၼ်သမ်ႉလႅၵ်ႈလၢႆႈထႅင်ႈမဵဝ်းၼိုင်ႈလႄႈ ပိင်ႇၺႃႇဢၼ်ႁဝ်းႁဵၼ်းမႃးၼၼ်ႉ မၼ်းပဵၼ်ပၢၼ်ၵဝ်ႇ။ မိူဝ်ႈလဵဝ်သမ်ႉ ပိူၼ်ႈၸႂ်ႉၸိူင်ႉႁိုဝ် ပိူၼ်ႈႁဵတ်းၸိူင်ႉႁိုဝ် ပိူၼ်ႈသမ်ႉပူၵ်းပွင်ၸိူင်ႉႁိုဝ် သမ်ႉပဵၼ်ထႅင်ႈပၢၼ်ႁဝ်း။ မိူဝ်းၼႃႈမႃးသမ်ႉ ပဵၼ်ပၢၼ်မႂ်ႇ တေမႃးတႅၼ်းထႅင်ႈ။ ပေႃးႁဝ်းဢမ်ႇဢၢၼ်ႇလိၵ်ႈ ပေႃးႁဝ်းဢမ်ႇပူၵ်းပွင် ပေႃးၼႆ ႁဝ်းတေၸႂ်ႉပိင်ႇၺႃႇၵဝ်ႇၵဝ်ႇႁဝ်းၼၼ်ႉ မၼ်းၵေႃႈဢမ်ႇၶိုတ်းပၼ်လႆႈ။ ၵူၼ်းဢွင်ႇလိၵ်ႈ 10 တၢၼ်း ပေႃးဢမ်ႇဢၢၼ်ႇလိၵ်ႈၵေႃႈ တၢင်းႁူႉဢၼ်ၵဝ်ႇၵေႃႈမီးဝႆႉ ဢမ်ႇၶိုတ်းၵၢပ်ႈယဝ်ႉ။ တေလႆႈတူၺ်းလိၵ်ႈ လႄႈ လဵပ်ႈႁဵၼ်းငဝ်းလၢႆးယူႇတႃႇသေႇ ၼႆၸင်ႇၵွႆႈ တေလႆႈၶိုတ်းတၼ်း လႄႈ တေလႆႈမီးၵၢၼ်ပူၵ်းပွင် ၶိုတ်းတၼ်းလႆႈၵူႈလွင်ႈၵူႈပၢႆး။ ဢၢၼ်ႇလိၵ်ႈ တူၺ်းၶၢဝ်ႇ လဵပ်ႈႁဵၼ်း ယႃႇၵိုတ်းယႃႇလိုဝ်ႈ။ ပေႃးၸိူင်ႉၼၼ်ၸိုင် မၼ်းမိူၼ်ၸိူင်ႉဝႃႈ မီးပိုၼ်ႉထၢၼ်မၼ်းလီယဝ်ႉ ႁဝ်းသမ်ႉဢဝ်ၼမ်ႉႁူတ်းတူၼ်ႈမႆႉ ဢၼ်ႁဝ်းၽုၵ်ႇဝႆႉၼၼ်ႉ တူၼ်ႈမႆႉၽုၵ်ႇၼၼ်ႉ ၸပ်းဢႃႈ တၢႆဢႃႈ တူၼ်ႈမီး ႁၢၵ်ႈမီး။ ပေႃးႁဝ်းလႆႈသႂ်ႇမႄႈဢေႃးၸႃႇ သႂ်ႇၽုၼ်ႇသႂ်ႇလိၼ် ႁူတ်းၼမ်ႉမၼ်း ပေႃးၼႆ တူၼ်ႈမၼ်းၼိုင်ႈၶႅၼ်းႁၢင်ႈလီ ဝႂ်မၼ်းၵေႃႈႁၢင်ႈလီ ယွတ်ႈမၼ်းၵေႃႈႁၢင်ႈလီ မီးမွၵ်ႇမီးမၢၵ်ႇ ပၼ်ႁဝ်းလႆႈၵိၼ်။ ၵူၺ်းၵႃႈ ပေႃးႁဝ်းၽုၵ်ႇမႆႉဝႆႉ တူၼ်ႈမၼ်းၸပ်းႁေယဝ်ႉ ႁဝ်းသမ်ႉလုမ်းလႃး ပွႆႇယိူဝ်ႈၶိုၼ်ႈ ပွႆႇယုမ်းၶိုၼ်ႈ ႁူၵ်ႉၶိုၼ်ႈ ပေႃးတဵမ်မႃးသဵင်ႈ တူၼ်ႈမႆႉၼၼ်ႉၵေႃႈ လိူဝ်သေဝႃႈ ၵွႆႈလိူင်လူင်း ၵွႆႈၽႅင်ႉလူင်း ႁိုင်မႃးၵေႃႈ တၢႆၵႂႃႇ ပဵၼ်လိၼ်မိူင်း ဢမ်ႇမီးသင်။ မိူၼ်ၸိူင်ႉၼၼ်ၵူၺ်း ၵူၼ်းႁဝ်းမေႃပိင်ႇၺႃႇမႃး ယႃႇပေဢုပ်ႇဝႃႈ ၶႃႈဢွင်ႇ 10 တၢၼ်းဢဝ် ၵျႃႉၼႃႇဢဝ်၊ ၶႃႈသွၼ်မႃးၼမ်ၼႃႇဢဝ်၊ ၶႃႈဢွင်ႇမႃးထမ်ႇမၸရိယႃႇဢၵျီးဢဝ် ၶႃႈၵျႃႉၼႃႇဢဝ်ၼႆ ယႃႇပေလၢတ်ႈ။ ပေႃးလၢတ်ႈၸိူင်ႉၼႆတႄႉ ၽိတ်းယဝ်ႉ။ လူဝ်ႇလဵပ်ႈႁဵၼ်းယူႇတႃႇသေႇၼႃႇ၊ လူဝ်ႇလဵပ်ႈႁဵၼ်းယူႇတႃႇသေႇ။ ၵၢပ်ႈမိူဝ်ႈၼၼ်ႉ ဢၼ်ပူၼ်ႉမႃး ၵၢပ်ႈမိူဝ်ႈလဵဝ် တိုၵ်ႉပဵၼ်ယူႇ၊ မိူဝ်းၼႃႈ လွင်ႈတၢင်းၶိုၼ်ႈယႂ်ႇမၼ်းတေမႃးထႅင်ႈ။ မိူၼ်ႁဝ်းၶႃႈႁၼ်ၼႆႉ မိူဝ်ႈၵူႈပွၵ်ႈၼႆႉ ၸႂ်ႉၶႅပ်း ၵႅတ်ႉသျႅတ်ႉၼေႃႈ ၵႅတ်ႉသျႅတ်ႉ သမ်ႉမႃးၶႅပ်းဝီႇတီႇဢူဝ်ႇသီႇၸဵင်ႇၼႃႇ။ ၵႅတ်ႉသျႅတ်ႉတင်းဝီႇတီႇဢူဝ်ႇသီႇၸဵင်ႇၼႆႉ ႁၢႆၵႂႃႇ သမ်ႉမႃးၶႅပ်းမူၼ်းမူၼ်းၼႃႇ။ မိူဝ်ႈလဵဝ်ၼႆႉ ၶႅပ်းမူၼ်းမူၼ်းၵေႃႈ ၵွႆးၵွႆးႁၢႆၵႂႃႇ။ မိူဝ်ႈလဵဝ်ၼႆႉ ၼႃႇလီႇၵေႃႈ ဢမ်ႇလႆႈၶၢႆဢႃႈ။ ပိူၼ်ႈၸႂ်ႉၽူင်းၼႆႉ ၼႃႇလီႇၵေႃႈမီးၼႂ်းၼႆႉ ၼႃႇလီႇၵေႃႈမီးၼႂ်းၼႆႉ ၵွင်ႈၵႅမ်ႇမရႃႇၵေႃႈမီးၼႂ်းၼႆႉ ႁႃႉ ယဝ်ႉၽူင်းၼႆႉ ၵမ်းၼႆႉတႄႉ မိူဝ်ႈလဵဝ်ၼႆႉၼႃႇ ၵူၺ်းၵႃႈ မိူဝ်းၼႃႈမႃးသမ်ႉ ဢီႈသင်တေမႃးတႅၼ်းတီႈၽူင်းတႄႉ ဢမ်ႇပႆႇႁူႉၼႃႇ။ ၼၼ်ႉၸင်ႇဝႃႈ လူဝ်ႇလႆႈပူၵ်းပွင်ၼမ်ႉၵတ်ႉတူဝ်ၵဝ်ႇ လႄႈ လႅၵ်ႈလၢႆႈ လႄႈ လဵပ်ႈႁဵၼ်း ၵူႈလွင်ႈလွင်ႈ ၵူႈပၢႆးပၢႆး ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ လွင်ႈယူႇသဝ်းၵေႃႈလီ လွင်ႈဢုပ်ႇ လွင်ႈလၢတ်ႈၸႃ လွင်ႈၵပ်းသိုပ်ႇၵေႃႈလီ တိုၼ်းလူဝ်ႇတိုၼ်ႇယူႇလႄႈ လႅၵ်ႈလၢႆႈယူႇတႃႇသေႇၼၼ်ႉ မၼ်းၸင်ႇၵွႆႈတၼ်းပိူၼ်ႈၼႃႇ။ ယဝ်ႉၵေႃႈ ႁဝ်းၶႃႈ ႁဝ်းတေလၢတ်ႈထႅင်ႈၵေႃႈယဝ်ႉ ႁဝ်းလူဝ်ႇဢုပ်ႇလွင်ႈႁၵ်ႉၵၼ်ႁေ လွင်ႈၽွမ်ႉၵၼ်ႁေ လွင်ႈလီတေႃႇၵၼ်ႁေၼႆႉ လီလိူဝ်ပိူၼ်ႈဢႃႈၼႃႇ။ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ ၵမ်ႇၽႃႇၼႆႉ မၼ်းမူၼ်းတွၼ်ႈလွမ်ႉမၼ်းႁေ မၼ်းၵႅပ်ႈၼႃႇဝႃႈ။ ပေႃးဝႃႈလၢတ်ႈထႅင်ႈၼႆၼႆႉ မၼ်းယိၼ်းမူတ်းဢႃႈ၊ ပေႃးႁဵတ်းထႅင်ႈၼႆ ပိူၼ်ႈႁူႉမူတ်းဢႃႈၼႃႇ။ ၼၼ်ႉၼႃႇ ၵွပ်ႈပိူဝ်ႈဝႃႈ ႁဝ်းတေႃႈလဵဝ်ၼႆႉ ႁဝ်းတေလၢတ်ႈထႅင်ႈၼႆ ႁဝ်း ၶေႃႈၵႂၢမ်းႁဝ်းၼႆႉ ႁႂ်ႈႁဝ်းမီးၼမ်ႉၼၵ်း ႁႂ်ႈႁဝ်းမီးမဵတ်ႉတႃႇ ႁႂ်ႈႁဝ်းမီးတီႈပိူၼ်ႈယုမ်ႇယမ်ၼႆႉ တၢင်းလၢတ်ႈ ႁဝ်းလူဝ်ႇသတိတႄႉတႄႉ၊ လၢတ်ႈၵေႃႈလူဝ်ႇလၢတ်ႈလွင်ႈလီ၊ ဝူၼ်ႉၵေႃႈလူဝ်ႇဝူၼ်ႉလွင်ႈလီ၊ ႁဵတ်းၵေႃႈလူဝ်ႇႁဵတ်းလွင်ႈလီ၊ ပူၵ်းပွင်ၵေႃႈလူဝ်ႇပူၵ်းပွင်ဢၼ်လီ။ မၼ်းယဝ်ႉတီႈလီၼၼ်ႉၼႃႇ၊ မၼ်းယဝ်ႉတီႈလီ။ တီႈမိူင်းထႆးၼႆႉ ၵူၼ်းမိူင်းယူႇၸွမ်းလၢႆၸၢဝ်းၶိူဝ်းၼႃႇ၊ မီးပဵၼ်လၢႆၵႃႈႁိုဝ်ႁူႉၼႃႇ။ မိူင်းႁဝ်းမီး 26 ၸၢဝ်းၶိူဝ်း ႁဝ်းဝႃႈၼႆလႃႈ။ တီႈမိူင်းထႆးၼႆႉ မီးပဵၼ်လၢႆၸၢဝ်းၶိူဝ်း၊ ပိူၼ်ႈၵေႃႈယူႇဢွမ်ႇလွမ်ႈၽွမ်ႉၵၼ်ၼႃႇ၊ ပိူၼ်ႈႁၵ်ႉၵၼ် ပိူၼ်ႈၽွမ်ႉၵၼ် ပိူၼ်ႈၸွႆႈၵၼ် ပိူၼ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႃႇ၊ ၼမ်ႉၸႂ်လီ။ ဢၶိင်ႇလႄႈၶႃႈ။ ၼေႃႈ လုင်းသြႃႇဝႃႈ တေပေႃး 10 မူင်းၼႆ မၼ်းၵေႃႈထူဝ်းမႃးထႅင်ႈ လုၵ်ႉမိူင်းတႆးထူဝ်းမႃး။ လွင်ႈၶႂ်ႈဢုပ်ႇလႄႈ ၵိုတ်းၼမ်ၼႃႇ ၵူၺ်းၵႃႈၼႃႇ ၼႆႉ ပီႈၼွင်ႉတွင်ႇၵျီး ထူဝ်းမႃးတိူၼ်းထႅင်ႈ ၶဝ်တေထၢမ်မၢႆၽူင်းၼႆႉၼႃႇ ပေႃးဝႃႈ ၶဝ်ဝႃႈ လုင်းသြႃႇလၢတ်ႈ မၢင်ၵမ်းၵေႃႈယိၼ်း မၢင်ၵမ်းၵေႃႈဢမ်ႇယိၼ်းၼႃႇ။ ပေႃးဢမ်ႇၸႂ်ႈတႆးၵေႃႉ ပေႃႈသြႃႇႁမ်ႉလႆႈႁၼ်ၼႆဝႃႈၼႃႇ။ ၶဝ်တေထၢမ်လွင်ႈမၢႆၽူင်း ၶႃႈတေဢုပ်ႇၶဝ်ၵွၼ်ႇ။ မိူဝ်ႈၼႆႉ ၶႃႈတေဢုပ်ႇ ပေႃႈမႄႈပီႈၼွင်ႉၶဝ် ၵႃႈၼၼ်ႉၵွၼ်ႇ။ မိူဝ်ႈၽုၵ်ႈၼႃႇ ပေႃးၶႃႈမီးၶၢဝ်းယၢမ်း ႁဝ်းမႃးဢုပ်ႇၵၼ်ထႅင်ႈၼႃႇ။ ဢုပ်ႇၵၼ်လွင်ႈမၢႆၽူင်း ၸႂ်ႉၸိူင်ႉႁိုဝ်ႁႂ်ႈမီးငိုၼ်း ၸႂ်ႉၸိူင်ႉႁိုဝ်ႁႂ်ႈလီ ႁႂ်ႈမီးပိင်ႇၺႃႇ ႁႂ်ႈမီးမဵတ်ႉတႃႇ ႁႂ်ႈမီးငိုၼ်းၶမ်း ႁႂ်ႈလွတ်ႈၽေး ၸိူင်ႉၼႆၼေႃႈ။ ၵူႈမဵဝ်းမဵဝ်း ႁဝ်းၵေႃႈဢုပ်ႇၵၼ်ထႅင်ႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ လႆႈယူႇလီၵိၼ်ဝၢၼ် ၵတ်းယဵၼ်ၶျိူဝ်းသႃႇ ၵႂႃႇတၢင်းလႂ်ယူႇတီႈလႂ် ႁႂ်ႈလွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈလႆႈယူႇလီၵိၼ်ဝၢၼ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၸႂ်ၶႃႈ။